မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တင်းသဵင်ႈၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီႈၼွင်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်ဝွၵ်းၶၢဝ်းၵတ်း ၵတ်းၼႃႇ ၶၢဝ်းၵတ်း ၵတ်းၼႃႇၼႆႉ ၶဝ်ၵေႃႈတႅမ်ႈဝွၵ်းဝႆႉ မီးၼႂ်းလိၵ်ႈပပ်ႉႁဵၼ်း ၸၼ်ႉၼိုင်ႈ။ တႅမ်ႈဝႆႉၶႅမ်ႉၼႃႇ မႅၼ်ႈၸွမ်း ယႃႇသီႇဢုတု မီးၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ်။ ပေႃးၶၢဝ်းၵတ်းၼႆၵေႃႈ ၵတ်း လႆႈဢွမ်ႇၾႆး။ ပေႃးၶၢဝ်းမႆႈၵေႃႈ လႅတ်ႇမႆႈ မႂ်တွင်လိူင် မႂ်မႆႈလူၼ်ႈ လႅၵ်ႈဢၼ်ၵႄႇတူၵ်းၵႂႃႇ ဢၼ်မႂ်ႇတေၶိုၼ်ႈမႃးတႅၼ်း။ ပေႃးၶၢဝ်းၽူၼ်ၵေႃႈ ပဵၼ်လွင်ႈၵျေႃႇၸႂ် သိူဝ်းၸႂ် ၵူႈမဵဝ်း တူဝ်မီးၸႂ်တင်းသဵင်ႈ ၵွပ်ႈပိူဝ်ႈဝႃႈ ၽူၼ်မႃးပၼ်တၢင်း ဢုတုမ်သူမ်ပုၼ်း။ ပေႃးၵႂၢမ်းတႆးႁဝ်းၵေႃႈ ၽိင်ႈၽႃႉသၽႃႇဝ ယွတ်ႈမႆႉ မႂ်မႆႉ တူၼ်ႈယိူဝ်ႈတူၼ်ႈယႃႈ လႆႈတင်း ၸိုၼ်ႈၵတ်းယဵၼ် ၵူႈမဵဝ်းမဵဝ်းလႄႈ တၢင်းၼႆႉ ပိူၼ်ႈႁွင်ႉဝႃႈ ဢုတုမ်သူမ်ပုၼ်း။ သူမ်ပုၼ်းၼႆႉၵေႃႈ မၼ်းၵေႃႈမႃးတီႈ ပေႉၸုင်ႇ တဵမ်ထူၼ်ႈ ၵူႈလွင်ႈလွင်ႈၼၼ်ႉၵူၺ်း။ ဝွၵ်းၶဝ်တႅမ်ႈဝႆႉဝႃႈ ၶၢဝ်းၵတ်း ၵတ်း ၵတ်း လိူၼ်ၸဵင်လိူၼ်ၵမ် မိူဝ်ႈၽွင်းၵတ်း ၵူၼ်းလႄႇၵႆႉပဵၼ်ဝတ်း ႁတ်းသိူမ်ႈၸူးၵၼ် မူၺ်မွၵ်ႇၼမ်ႉၼၢႆးတၼ် မိုတ်ႈၵုမ်ႇလူင်မိူင်း တူၺ်းပုမ်ၶဝ်ႈၵွင်ၽိူင်းၼႆၵေႃႈမီးၼမ် ၵူၼ်းဢွမ်ႇမုၵ်ႉၽႆးႁၢင်ႈ ၵိၼ်ၶဝ်ႈပုၵ်ႈတမ် မီးၼႂ်းလိၵ်ႈၸၼ်ႉၼိုင်ႈ။ ပေႃးၶၢဝ်းမႆႈၵေႃႈ တေဝႃႈၶၢဝ်းမႆႈ၊ ပေႃးၶၢဝ်းၽူၼ်ၵေႃႈ တေဝႃႈၶၢဝ်းၽူၼ်၊ မီးဝႆႉသၢမ်မဵဝ်း ယႃႇသီႇဢုတုသၢမ်ၶၢဝ်း။ ဢဝ်မႃးႁႅင်းလႄႈ ဢဝ်မႃးလၢတ်ႈၼႆၵေႃႈ ႁႂ်ႈသူၸဝ်ႈယုမ်ႉ ႁႂ်ႈသူၸဝ်ႈယုမ်ႉ ၶေႃႈၵႂၢမ်းဢၼ်ၶႃႈတေလၢတ်ႈမိူဝ်ႈၼႆႉ မၼ်းပႃးလွင်ႈယုမ်ႉ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉဝႃႈ ႁႂ်ႈၼွၼ်းၸဝ်ႉၸဝ်ႉ ႁႂ်ႈၼွၼ်းၸဝ်ႉၸဝ်ႉ ႁႂ်ႈၼွၼ်းပၼ်ၸဝ်ႉၸဝ်ႉ ၵူႈဝၼ်း ၵူႈဝၼ်း။ ၵူၼ်းၵေႃႉလႂ်ၼွၼ်းၸဝ်ႉၸဝ်ႉ ၵူၼ်းၵေႃႉၼၼ်ႉ ယူႇလီၵိၼ်ဝၢၼ် ၵတ်းယဵၼ် ၶျၢမ်းသႃႇ ဢႃႇယုယိုၼ်းယၢဝ်း။ ၵွပ်ႈပိူဝ်ႈဝႃႈ တူဝ်ၶိင်းၵူၼ်းႁဝ်းၼႆႉ လူဝ်ႇလွင်ႈ လိုဝ်ႈႁိူဝ်ႉ။ ပေႃးဝႃႈတိုၵ်ႉၼင်ႈတိုၵ်ႉလၢတ်ႈယူႇၼႆႉ ဢမ်ႇလႆႈလိုဝ်ႈႁိူဝ်ႉၶႃႈ၊ ဢမ်ႇလႆႈလိုဝ်ႈႁိူဝ်ႉ။ ဢၼ်ဝႃႈလိုဝ်ႈႁိူဝ်ႉ ဢၼ်ဝႃႈၼၼ်ႉ မိူဝ်ႈႁဝ်းၼွၼ်းလပ်းၼၼ်ႉၶႃႈ။ ပေႃးႁဝ်းၼွၼ်းလပ်းၵႂႃႇယဝ်ႉၼႆ တူဝ်ၶိင်းႁဝ်း ၵူႈပွတ်းတွၼ်ႈၼႆႉ ဢမ်ႇတူင်ႉဢမ်ႇၼိုင်၊ ၵူၺ်းၵႃႈ ၵိုတ်းႁူဝ်ၸႂ်ႁဝ်းၶႃႈ ထူၺ်ႈၸႂ်ယူႇလႄႈ ယူႇလႆႈ ၸိူင်ႉၼၼ်ၵူၺ်း။ ၼႂ်းတိၼ်တူဝ် ၶႅၼ် ၵူႈတီႈတီႈ တူဝ်ၶိင်းၵူႈပွတ်းတွၼ်ႈ လႆႈလိုဝ်ႈႁိူဝ်ႉၵႂႃႇ ၼႂ်းၶၢဝ်းယၢမ်းဢၼ်ႁဝ်းၼွၼ်းလပ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၼွၼ်းလပ်း ပဵၼ်လွင်ႈဢၼ်လမ်ႇလွင်ႈ ပုၼ်ႈတႃႇတူဝ်ၵူၼ်းႁဝ်းတႄႉတႄႉ။ ၵူၼ်းၵေႃႉလႂ် ပေႃးႁၵ်ႉပၢႆးယူႇလီ လူဝ်ႇလႆႈၼွၼ်းၸဝ်ႉၸဝ်ႉၼႃႇ၊ လူဝ်ႇလႆႈၼွၼ်းၸဝ်ႉၸဝ်ႉ။ ယိင်ႈၼွၼ်းၸဝ်ႉ ယိင်ႈၼွၼ်းလပ်း ယိင်ႈၼွၼ်းလီ ယိင်ႈပၢႆးယူႇလီၶႅမ်ႉ။ ပေႃးၶႂ်ႈပၢႆးယူႇလီၶႅမ်ႉ လူဝ်ႇလႆႈၼွၼ်းၸဝ်ႉၸဝ်ႉ ၼွၼ်းလပ်းလပ်း ၼွၼ်းၼမ်ၼမ်။ ဢၼ်ၼႆႉႁဵတ်းႁႂ်ႈပၢႆးယူႇလီႁဝ်း ယူႇလီ တၢင်းပဵၼ်ယေႃးၵႃႇ ဢမ်ႇပဵၼ်ၶႃႈ။ ပေႃးဝႃႈႁဝ်းလႆႈၼွၼ်းၸဝ်ႉၸဝ်ႉၼႃႇ ၼွၼ်းၸဝ်ႉၸဝ်ႉ မၼ်းပွင်ႇဝႃႈ ႁဝ်းလႆႈလိုဝ်ႈႁိူဝ်ႉ။ တူဝ်ၶိင်းၵူၼ်းၼႆႉ မီးထၢတ်ႈသီႇဢၼ်ၵူၺ်း၊ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းဢမ်ႇလိုဝ်ႈႁိူဝ်ႉ မၼ်းၵေႃႈၵႂႃႇၶၢဝ်းယၢဝ်းဢမ်ႇလႆႈ။ ဢၼ်ၵမ်ႈၽွင်ႈဝႃႈ ၸဵဝ်းထဝ်ႈၸဵဝ်းတၢႆ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလိုဝ်ႈႁိူဝ်ႉၼႃႇ၊ ဢမ်ႇလိုဝ်ႈႁိူဝ်ႉ။ လူဝ်ႇလႆႈလိုဝ်ႈႁိူဝ်ႉပၼ်ၼႃႇ၊ ၵူၼ်းႁဝ်းၶႃႈၼႆႉ လူဝ်ႇလႆႈလိုဝ်ႈႁိူဝ်ႉပၼ်။ ပေႃးဝႃႈ ၵၢင်ၶမ်ႈ 8 မူင်း 9 မူင်းၵေႃႈ ၼွၼ်းတိၵ်းတိၵ်းၶႃႈ၊ ၼွၼ်းတိၵ်းတိၵ်းၶႃႈ။ မီးၵၢၼ်သင်ၵေႃႈ ႁႂ်ႈဝႆႉၵွၼ်ႇ ၼွၼ်းၵႂႃႇတိၵ်းတိၵ်းၶႃႈ။ ပေႃးၽႂ်ဢမ်ႇၼွၼ်းၶၢဝ်းယၢမ်းၼႆႉ ပေႃးၼႆတႄႉ ပေႃးပူၼ်ႉ 10 မူင်းဢႃႉ မၼ်းပူၼ်ႉၶၢဝ်းယၢမ်းမၼ်းၶႃႈ။ ပေႃးပူၼ်ႉ 10 မူင်းၵွၼ်ႇၼႃႇ ပူၼ်ႉၶၢဝ်းယၢမ်းဢႃႉ၊ ယႃႇႁႂ်ႈပူၼ်ႉ 10 မူင်း တီႈလိုၵ်ႉလိုၼ်း သုတ်းသုတ်း တီႈလိုၵ်ႉလိူဝ်ပိူၼ်ႈၵေႃႈ ယႃႇပေႁႂ်ႈပူၼ်ႉ 10 မူင်းမိူဝ်ႈၶိုၼ်း လူဝ်ႇလႆႈၼွၼ်း။ လွင်ႈၼွၼ်း တေႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉ၊ ၼွၼ်းၸဝ်ႉၸဝ်ႉ ၼွၼ်းလပ်းလပ်း ႁႂ်ႈလႆႈၼွၼ်းဢိမ်ႇဢိမ်ႇ တေလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၼႆႉၶေႃႈၼိုင်ႈၶႃႈ။ ၶေႃႈထီႉသွင် ၼင်ႈသမႃႇထိ။ ၼင်ႈသမႃႇထိၼႆႉ ၼင်ႈၵူႈဝၼ်း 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 မၼ်းတေၸပ်းယၢမ်ႈၵႂႃႇ။ ပေႃးႁဝ်းၸပ်းယၢမ်ႈယဝ်ႉၼႆ မၼ်းပဵၼ်တၢင်းယၢမ်ႈႁဝ်း၊ မၼ်းတေပဵၼ်ဢၵျၢင်ႉဢၼ်လီ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၼင်ႈၵူႈဝၼ်း။ ဝၼ်းထီႉ 1 ၼင်ႈႁေ 1 မိၼိတ်ႉၵေႃႈလႆႈ၊ ထူၺ်ႈၸႂ်ၶဝ်ႈ 10 ၵမ်း၊ ထူၺ်ႈၸႂ်ဢွၵ်ႇ 10 ၵမ်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း 10 ၵမ်း၊ ထူၺ်ႈၸႂ်ဢွၵ်ႇယၢဝ်းယၢဝ်း ႁဵတ်းၼႆ 10 ၵမ်း ႁႂ်ႈလႆႈၼွၼ်းၵေႃႈလႆႈ ပွၵ်ႈထီႉၼိုင်ႈ။ ပေႃးထႅင်ႈၶမ်ႈတေႃႇမႃးၵေႃႈ ၼင်ႈထႅင်ႈ၊ ပေႃးထႅင်ႈၶမ်ႈတေႃႇမႃးၵေႃႈ ၼင်ႈထႅင်ႈ။ ပေႃးႁဝ်းၼင်ႈ 1 မိၼိတ်ႉ မိူဝ်ႈၽုၵ်ႈႁဝ်းတေၼင်ႈလႆႈ 2 မိၼိတ်ႉ 3 မိၼိတ်ႉ 4 မိၼိတ်ႉ 5 မိၼိတ်ႉ တေႃႇထိုင်ၼင်ႈလႆႈ 10 မိၼိတ်ႉ။ ပေႃးႁဝ်းၼင်ႈလႆႈ 10 မိၼိတ်ႉ ပေႃးႁိုင်မႃး ႁဝ်းၵေႃႈတေလႆႈၼင်ႈလႆႈၼမ်လိူဝ်ၼၼ်ႉၵႂႃႇ။ ၵွပ်ႈပိူဝ်ႈဝႃႈ ႁဝ်းၽိုၵ်းယၢမ်ႈ ႁဝ်းၽိုၵ်းယၢမ်ႈယဝ်ႉ။ ၵူၼ်းၼင်ႈသမႃႇထိၼႆႉ လႆႈၽွၼ်းလီၼမ်ၼႃႇ။ ၽွၼ်းလီမၼ်းလႆႈ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇပိင်ႇၺႃႇ လႆႈမီးပႃႇရမီႇၸွမ်း။ ၵူၼ်းတေႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈၼင်ႈသမႃႇထိ။ ပေႃးႁဝ်းမီးသမႃႇထိ ႁဝ်းၵႂႃႇႁဵတ်းၵၢၼ်သင်ၵေႃႈ ယဝ်ႉငၢႆႈ ယဝ်ႉဝႆး ဢမ်ႇၽိတ်းဢမ်ႇပိူင်ႈ လႆႈၽွၼ်းလီမၼ်း ၼမ်တႄႉၼမ်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵူႈၵေႃႉ ထုၵ်ႇလီၽိုၵ်းၼင်ႈသမႃႇထိ။ လွင်ႈႁႃငိုၼ်းၵေႃႈလီၶိုၼ်ႈ၊ လွင်ႈၼႃႈႁိူၼ်းၵေႃႈလီၶိုၼ်ႈ၊ လွင်ႈတၢင်းႁၵ်ႉၵေႃႈလီၶိုၼ်ႈ၊ လွင်ႈပၢႆးယူႇလီၵေႃႈလီၶိုၼ်ႈ။ ၽိုၵ်းတူၺ်းၶႃႈလႃႈ၊ ၽိုၵ်းၼင်ႈသမႃႇထိ။ မိူဝ်ႈတႄႇမၼ်းၼင်ႈ 1 မိၼိတ်ႉ၊ ပေႃးႁိုင်မႃးၼင်ႈ 10 မိၼိတ်ႉ ၵေႃႈၼင်ႈလႆႈၼမ်ၵႃႈႁိုဝ်ၵေႃႈ ၼိုင်ႈၶႅၼ်းလီ။ ၽိုၵ်းၼင်ႈသမႃႇထိ တေႁဵတ်းႁႂ်ႈႁဝ်းႁဵတ်းၵၢၼ်သင်ၵေႃႈ ဢမ်ႇၽိတ်းဢမ်ႇပိူင်ႈ ယဝ်ႉၵေႃႈၶိုၼ်ႈယႂ်ႇဝႆး။ ႁဝ်းႁဵတ်းသင်ၵေႃႈ ႁဝ်းတေႁဵတ်းလႆႈၵူႈမဵဝ်း။ ပိူၼ်ႈယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ပိူၼ်ႈၵေႃႈၵိၼ်ၶဝ်ႈ ႁဝ်းၵေႃႈၵိၼ်ၶဝ်ႈ။ ဢၼ်ဝႃႈဢမ်ႇႁဵတ်းလႆႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵႂၢမ်းၵူၼ်းၶႃႈ။ ဢမ်ႇႁဵတ်းလႆႈဝႃႈၼၼ်ႉ ဢမ်ႇၸႂ်ႈ။ ႁဵတ်းလႆႈၵူႈမဵဝ်း။ ႁဝ်းတေႁဵတ်းႁိုဝ်ဢမ်ႇႁဵတ်း ယူႇတီႈတူဝ်ႁဝ်းၵူၺ်း။ ႁဝ်းတေႁဵတ်းမိူဝ်ႈလႂ် ယူႇတီႈတူဝ်ႁဝ်း။ ႁဝ်းတိုၼ်းႁဵတ်းလႆႈၵူႈမဵဝ်း။ ပေႃးႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇ မီးတိၼ်မီးမိုဝ်းယူႇ ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ မၼ်းယူႇတီႈႁဝ်းတေၶတ်းၸႂ် တႄႇဢဝ်တီႈ ၼမ်ႇပၢတ်ႈၼိုင်ႈ ႁဵတ်းၵႂႃႇၵူၺ်း။ ပေႃးပဵၼ်ၵူၼ်းတေလႅၼ်ႈ ႁွပ်ႈလွႆလူင် 10 ႁွပ်ႈၼႆလႄႈ ပေႃးႁဝ်းတေလႅၼ်ႈႁွပ်ႈလွႆလူင် 10 ႁွပ်ႈၼႆႉ ပေႃးႁဝ်းၼင်ႈႁႂ်ႈဝူၼ်ႉဝႃႈ ဢူဝ်း လွႆလူင်ယႂ်ႇပဵၼ်ၼႆႉ တေႁဵတ်းႁိုဝ်ႁွပ်ႈလႆႈလႃႇ 10 ႁွပ်ႈၼႆႉ။ ပေႃးႁဝ်းၼင်ႈႁႂ်ႈၸဵၼ်းၸႃး ႁဝ်းၵေႃႈဢမ်ႇမီးဝၼ်းတေလႆႈၼင်ႈ ၶျၢမ်းသႃႇလူး။ ႁဝ်းတေဢမ်ႇလႆႈ ပႆလဵပ်ႈလွႆၼၼ်ႉ 10 ႁွပ်ႈလႆႈလူး။ ၵူၺ်းၵႃႈ ပေႃးႁဝ်းဝႃႈ ဢေး လွႆလူင်ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ႁဝ်းတေယၢင်ႈၵႂႃႇ ၵမ်းယၢင်ႈ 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 ၽႃႇတိၼ်ႁဝ်းယၢင်ႈၵႂႃႇတၢင်းၼႃႈတိၵ်းတိၵ်း။ ပေႃးႁဝ်းလႆႈသွင်ႁွပ်ႈၼႃႇ ပေႃးႁဝ်းလႆႈသွင်ႁွပ်ႈ ႁဝ်းတေမီးႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၶိုၼ်ႈမႃးထႅင်ႈဝႃႈ လႆႈယဝ်ႉသွင်ႁွပ်ႈ ၵိုတ်းထႅင်ႈပႅတ်ႇႁွပ်ႈ ပႆထႅင်ႈ ပႆၵႂႃႇ ၵမ်းယၢင်ႈ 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 ဢမ်ႇႁိုင်ဢမ်ႇၼၢၼ်း 10 ႁွပ်ႈၼၼ်ႉၵေႃႈ တဵမ်ၶႃႈ။ ပေႃးႁဝ်းၼင်ႈႁႂ်ႈဝူၼ်ႉ တေႁႂ်ႈႁႂ်ႈလႆႈ 10 ႁွပ်ႈ ငၢႆႈငၢႆႈယူဝ်ႉ ဢမ်ႇတေႃႇတေႃႇယူဝ်ႉ။ ပေႃးၼင်ႈႁႂ်ႈဝူၼ်ႉ မၼ်းတိုၼ်းဢမ်ႇလႆႈသေႁွပ်ႈ။ ၵူၺ်းၵႃႈ ပေႃးတိၼ်ႁဝ်းၼႆႉ ယုၵ်ႉတမ်း ယၢင်ႈၵႂႃႇပဵၼ်ယၢင်ႈ ပဵၼ်ယၢင်ႈ လွႆလူင်ၼၼ်ႉ ၶႂ်ႈယႂ်ႇၵႃႈႁိုဝ်ၵေႃႈယႂ်ႇ ႁဝ်းၵေႃႈပႆႁႂ်ႈမၼ်းႁွပ်ႈ 10 ႁွပ်ႈလႆႈယူႇၶႃႈ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ႁႂ်ႈလႆႈႁႃ လွၵ်းလၢႆး ဢၼ်လႆႈၶူဝ် ဢၼ်လႆႈယုမ်ႉ ၼႃႇ။ လူဝ်ႇၵႆႉႁႃ လွၵ်းလၢႆး ဢၼ်လႆႈၶူဝ် ဢၼ်လႆႈယုမ်ႉ။ ပေႃးႁဝ်းဝႃႈ ယူႇၵေႃႉလဵဝ်ၼႆၵေႃႈ တူၺ်းဢၼ်ပိူၼ်ႈမေႃပႅၵ်ႈၼၼ်ႉၼႃႇ၊ တူၺ်းၸၢတ်ႈလၢၼ်ဢၼ်ပႅၵ်ႈၼၼ်ႉ ႁႂ်ႈႁဝ်းလႆႈယုမ်ႉ ႁႂ်ႈႁဝ်းလႆႈၶူဝ်။ ပေႃးဢမ်ႇၼၼ်ၵေႃႈ ႁဝ်းမီးတႄႉၵေႃႉ ၵေႃႉလႂ်မေႃပႅၵ်ႈ ၵေႃႉလႂ်မေႃယုမ်ႉ ၵေႃႉလႂ်မေႃၶူဝ် ႁဝ်းၵေႃႈလူဝ်ႇလႆႈၵႂႃႇလႄႇ ၵူၼ်းဢၼ်ႁဵတ်းႁႂ်ႈမေႃယုမ်ႉမေႃၶူဝ်လႆႈ။ ပိူၼ်ႈၵႆႉဝႃႈ ၵႃလမ်ၼႆႉ ဢမ်ႇထဝ်ႈသေပွၵ်ႈ ၵွပ်ႈဝႃႈၶဝ်ႁုၼ်ႉ ၶဝ်ၶူဝ် ၼႆဝႃႈ။ ပေႃးၶဝ်ထဝ်ႈဝႃႈ ၶဝ်ၶိုၼ်းႁုၼ်ႉႁေ ၶူဝ်ႁေၵေႃႈ ၶိုၼ်းၼုမ်ႇၶိုၼ်း။ ငူးၼႆႉၵေႃႈ ဢမ်ႇတၢႆသေပွၵ်ႈ ပေႃးၵူၼ်းဢဝ်တၢႆၼႆႉ ၶဝ်ဢမ်ႇတၢႆပွၵ်ႈ ၶဝ်ထဝ်ႈႁေလွၵ်ႈၶၢပ်ႈ ထဝ်ႈႁေလွၵ်ႈၶၢပ်ႈ ႁဵတ်းၼႆ ၼႆဝႃႈ။ မၼ်းပွင်ႇဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈယုမ်ႉ လူဝ်ႇလႆႈၶူဝ်။ ၵူၼ်းႁဝ်းၶႃႈ လူဝ်ႇၵႆႉယုမ်ႉၵႆႉၶူဝ် တေႁဵတ်းႁႂ်ႈ လိူတ်ႈလႅၵ်ႈလၢႆႈ ပဵၼ်ဢၼ်လီမႃး၊ လိူတ်ႈတူႇ လိူတ်ႈၼဝ်ႈ လိူတ်ႈယဵၼ် လိူတ်ႈၵွၼ်ႈ လိူတ်ႈၵၢမ်ႈ။ သင်ႁဝ်းလႆႈယုမ်ႉလႆႈၶူဝ် ပေႃးၼႆၸိုင် လိူတ်ႈၸိူဝ်းၼၼ်ႉၼၼ်ႉ ၶဝ်တေတိုၼ်ႇတူဝ်သေလႄႈ ၶိုၼ်းပဵၼ်လိူတ်ႈလႅင်ၶိုၼ်း။ မၼ်းမီးၽွၼ်းလီတေႃႇလိူတ်ႈၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈလႆႈၶူဝ်။ သင်ဝႃႈ ဢမ်ႇၸၢင်ႈၶူဝ်တီႈလႂ်ၼႆၵေႃႈ ႁႂ်ႈၵႂႃႇၶူဝ်ၵေႃႉလဵဝ် ၼႃႇ၊ ႁႂ်ႈၵႂႃႇၶူဝ်ၵေႃႉလဵဝ်။ ပိၵ်ႉၽၵ်းတူႁေ ၶူဝ်ၼႂ်းႁွင်ႈၵေႃႈလႆႈ။ တီႈမိူင်းၼႆႉၼႆႉ မၢင်ၵေႃႉၶဝ် ၶဝ်ႈၼႂ်းႁွင်ႈၼမ်ႉႁေၵေႃႈ ၶူဝ် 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 တဵၵ်းတွင်ႉတဵၵ်းသႆႈ ၶူဝ် ၶူဝ် ၼမ်ႉတႃပေႃးဢွၵ်ႇ ၼႃႇ။ ၶဝ်ၶူဝ်ႁင်းၵူၺ်းၵေႃႉလဵဝ်ၼႃႇ၊ ၶူဝ်ၵူၺ်းၵေႃႉလဵဝ်။ ပေႃးၶဝ်ၶႂ်ႈယုမ်ႉ ၶဝ်ၵေႃႈၵႂႃႇတူၺ်း မၢၼ်ႇၸမ်ႈႁေလႄႈ ယုမ်ႉတေႃႇတူဝ်ၶဝ်ၶိုၼ်း။ ၶဝ်ၵေႃႈယုမ်ႉတေႃႇတူဝ်ၶဝ်ၶိုၼ်း၊ ယုမ်ႉၵႂႃႇယုမ်ႉမႃး ၶဝ်ၵေႃႈ ၸႂ်ၶႂ်ႈယုမ်ႉၵေႃႈမီးမႃး။ ဢမ်ႇၸၢင်ႈၶူဝ်တေႃႇၽႂ်ၵေႃႈ ၶူဝ်တေႃႇ ၼႂ်းႁွင်ႈၼႂ်းႁိူၼ်းႁဝ်းၵေႃႉလဵဝ်။ ပိၵ်ႉၽၵ်းတူ ၶတ်းၸေႃးၽၵ်းတူၵေႃႈ ၶူဝ်လင်လင် ၶူဝ်လင်လင်ၼႃႇ၊ ၶူဝ်ငၵ်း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 ။ ပေႃးယူႇၼႂ်းသူၼ်ၵေႃႈ ၶူဝ်ႁင်းၵူၺ်း၊ ယူႇၼႂ်းႁူၺ်ႈၼႂ်းလွႆၵေႃႈ ၶူဝ်ႁင်းၵူၺ်း။ ဢၼ်ႁဝ်းၶူဝ်ၼၼ်ႉ ႁဝ်းႁဵတ်းႁႂ်ႈလိူတ်ႈႁဝ်း ပဵၼ်လိူတ်ႈလီ။ ဢမ်ႇဝႃႈမိူဝ်ႈလႂ် ဢမ်ႇဝႃႈတီႈလႂ် ထုၵ်ႇလီၶူဝ် ထုၵ်ႇလီယုမ်ႉပၼ် မိူဝ်ႈမီးတီႈၼႃႇ၊ မိူဝ်ႈမီးတီႈမၼ်း။ ပေႃးဢမ်ႇၸႂ်ႈတီႈၵေႃႈ ဢမ်ႇယုမ်ႉၵေႃႈလႆႈ ဢမ်ႇၶူဝ်ၵေႃႈလႆႈၼႃႇ။ ပေႃးဝႃႈ ၼႂ်းၵႄႈၼႂ်းၵၢင်ပိူၼ်ႈတႄႉ ယူႇၶတ်းတီႈတီႈၼႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတီႈၶူဝ်ၼႃႇ။ ပေႃးပဵၼ် ႁဝ်းလူဝ်ႇလႆႈပၢႆးယူႇလီႁဝ်းၶႅမ်ႉ ႁဝ်းၵေႃႈၶူဝ်ၵေႃႉလဵဝ်။ ဢၼ်ၼၼ်ႉတႄႉ ၶူဝ်တီႈလႂ်ၵေႃႈလႆႈ၊ ႁဝ်းၵႂႃႇယူႇၼႂ်းႁူၺ်ႈၼႂ်းလွႆ ၶူဝ်ၵေႃႈလႆႈ၊ ၵႂႃႇယူႇၼႂ်းသူၼ်ၼႆ ၶူဝ်ၵေႃႈလႆႈ၊ ယူႇၼႂ်းႁိူၼ်းၼႆ ပိၵ်ႉပတူ ၶတ်းသေႃး ၶူဝ်ၵေႃႈလႆႈ၊ တူၺ်းမၢၼ်ႇၸမ်ႈႁေ ၶူဝ်ၵေႃႈလႆႈၼႃႇ။ ပုၼ်ႈတႃႇပၢႆးယူႇလီႁဝ်း လွင်ႈယုမ်ႉလွင်ႈၶူဝ် ပဵၼ်တၢင်းသိူဝ်းၼူဝ် လိူတ်ႈလူမ်းၼႃႇၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ။ ၶေႃႈထီႉသီႇတႄႉ ၵႂၢမ်းတႆး ၵႂၢမ်းတႆးပဵၼ် ၵူၼ်းၵူႈပွၵ်ႈ လၢတ်ႈၼႄလုင်းသြႃႇဝႃႈ လုင်းသြႃႇ လုင်းသြႃႇ သူတ်ႉမႆႈဢမ်ႇလႆႈတူဝ် လီၵူဝ်မိူဝ်ႈႁိူၵ်ႇလွၵ်ႈ။ သူတ်ႉမႆႈဢမ်ႇလႆႈတူဝ် လီၵူဝ်မိူဝ်ႈႁိူၵ်ႇလွၵ်ႈ။ ပေႃးႁဝ်းၸွႆႈဢဝ်ၸွမ်းၵႂၢမ်းလၢတ်ႈၶဝ်တႄႉ ၶဝ်ၶႂ်ႈဝႃႈ သူတ်ႉၼမ်ႉမႆႈၼႆႉ သူတ်ႉၼမ်ႉၽၵ်းၼႆႉ သူတ်ႉမိူင်းမႆႈ ႁိူၵ်ႇလွၵ်ႈ တူဝ်ၵေႃႈဢမ်ႇလႆႈၵိၼ် ဝႃႈၸိူင်ႉၼၼ် ဝႃႈပဵၼ်ယူဝ်းယူဝ်းတႄႉ။ ၵူၺ်းၵႃႈ ပေႃးဢဝ်မႃးၸႂ်ႉပဵၼ် ၵႂၢမ်းပိင်ႇၺႃႇ ဝႃႈၼႆတႄႉ ပိင်ႇၺႃႇၼႆႉ မၼ်းတေၶႂ်ႈဝႃႈ မီးလွင်ႈသင်ၵေႃႈယဝ်ႉ ၸႂ်ယဵၼ်ယဵၼ်ဝႆႉၵွၼ်ႇ။ မီးလွင်ႈၸိူင်ႉႁိုဝ် ပေႃႇမႃးသိုဝ်ႈၼႃႈၵေႃႈယဝ်ႉ ၸႂ်ယဵၼ်ယဵၼ်ဝႆႉၵွၼ်ႇ။ ႁူပ်ႉထူပ်းၺႃးၸိူင်ႉႁိုဝ်ၵေႃႈယဝ်ႉ ၸႂ်ယဵၼ်ယဵၼ်ဝႆႉၵွၼ်ႇ။ ၵိုင်ႉၵၵ်ႉ ၵိုင်ႉၵၢင်ႉ ၶိုၵ်ႉၶၵ်ႉ ထူပ်းၺႃးလွင်ႈလင် ၵိုင်ႉၵၢင်ႉ ၶိုၵ်ႉၶၵ်ႉ ထူပ်းၺႃးလွင်ႈလႂ်ၵေႃႈယဝ်ႉ ႁႂ်ႈတင်ႈသတိ။ ပေႃးမီးသတိ ႁူႉတူဝ်ယဝ်ႉ သတိၼၼ်ႉ တေႁဵတ်းႁႂ်ႈမီးပိင်ႇၺႃႇ။ မီးသတိ မီးသမႃႇထိ မီးပိင်ႇၺႃႇ။ မိူဝ်ႈႁဝ်းတင်ႈတူဝ်လႆႈ တင်ႈသတိလႆႈယဝ်ႉ ႁဝ်းၸင်ႇၵွႆႈဝူၼ်ႉႁႃသဵၼ်ႈတၢင်း တေႁဵတ်းႁိုဝ်။ ႁဝ်းၵေႃႈလူဝ်ႇၸႂ်ႉဢွၵ်းဢေႃႁဝ်း ဝႆၽိပ်ႉႁဝ်း တေႁဵတ်းႁိုဝ်ႁႂ်ႈၽၢၼ်ႇၵႂႃႇဢၼ်ၼႆႉ တေႁဵတ်းႁိုဝ်ႁႂ်ႈပူၼ်ႉၵႂႃႇဢၼ်ၼႆႉ တေႁဵတ်းႁိုဝ်ႁႂ်ႈမၼ်းပေႉမၼ်း တေႁဵတ်းႁိုဝ်ႁႂ်ႈမၼ်းၺွပ်းလႆႈမၼ်း တေႁဵတ်းႁိုဝ်ႁႂ်ႈမၼ်းသိမ်းလႆႈမၼ်း။ မိူဝ်ႈႁဝ်းၵိုင်ႉၵၢင်ႉ ႁူပ်ႉၺႃးလွင်ႈလႂ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉလၢတ်ႈ ယႃႇပေၵိုင်ႉၵၢင်ႉတတ်းသိၼ်ၸႂ် လွင်ႈလႂ်ၵေႃႈယဝ်ႉ ဢမ်ႇဝႃႈလွင်ႈသင် ဢမ်ႇဝႃႈမဵဝ်းလႂ် ၼႃႇ ၵႂၢမ်းၶေႃႈၼႆႉၼႆႉ မိူဝ်ႈႁဝ်းႁူပ်ႉၺႃး လွင်ႈလႂ်ၵေႃႈလီ ယႃႇၵိုင်ႉၵၢင်ႉ။ မိူဝ်ႈႁဝ်းႁူပ်ႉၺႃးၵေႃႉႁၵ်ႉ မိူဝ်ႈႁဝ်းႁူပ်ႉၺႃးၸူႉႁဝ်း မိူဝ်ႈတိုၵ်ႉၸႂ်ဢူၼ်ႈၸႂ်ဢွၼ်ႇၼၼ်ႉ ယႃႇပေပၼ်ၵႂၢမ်းမၼ်ႈတီႈၶဝ်။ ပေႃးႁဝ်းပၼ်ၵႂၢမ်းမၼ်ႈတီႈၶဝ်ၵႂႃႇ ႁဝ်းတေလႆႈၼႅင်ၸႂ်ဝၢႆးလင်။ ၵွပ်ႈပိူဝ်ႈဝႃႈ မိူဝ်ႈႁဝ်းမီးတေႃႇၼႃႈတၼ်းတႃၵေႃႉႁၵ်ႉၼၼ်ႉ ၸႂ်ႁဝ်းဢူၼ်ႈဢွၼ်ႇ ၶဝ်ယွၼ်းသင် ႁဝ်းၵေႃႈၶႂ်ႈပၼ်ၵူႈမဵဝ်း။ သင်ဝႃႈႁဝ်းလႆႈႁပ်ႉပၢၵ်ႇ ဢိူဝ်ႈ ၶဝ်ၵႂႃႇ ပေႃးၼႆၸိုင် ဝၢႆးမႃးတေမီးတၢင်းၼႅင်ၸႂ် ဢမ်ႇသုတ်းဢမ်ႇသဵင်ႈလႆႈ။ ယၢမ်ႈမီးမႃးၼႂ်းသိုၵ်းပိုၼ်းၶုၼ်ႁေႃၶမ်း မိူဝ်ႈၵူႈပွၵ်ႈ ၶုၼ်ႁေႃၶမ်းၼႆႉ မီးမေးလၢႆၵေႃႉ မေးၼၢင်းမၼ်း လုမ်းလႃးမၼ်းသေ ၽိူဝ်ႇမၼ်းၸိုၼ်ႈၶႅၼ်းမႃး မၼ်းလၢတ်ႈတီႈမေးၼၢင်းမၼ်း မၼ်းဝႃႈ ၼၢင်း မႂ်းမီးၸႂ်လီတေႃႇႁဝ်းၸဝ်ႈ လုမ်းလႃးႁဝ်းၸဝ်ႈ လီတႃႇၼႆႉ မႂ်းၼၢင်းၶႂ်ႈလႆႈသင် ယွၼ်းမႃးလႄႈ ႁဝ်းၸဝ်ႈတေပၼ်လႆႈၵူႈမဵဝ်းယူႇ။ ၼၢင်းယိင်းၼႆႉ မီးပရိယႄႇမႃႇယႃႇၼမ်ၼႃႇ။ ၼၢင်းယိင်းၸင်ႇထၢမ်ဝႃႈ ပေႃးၶႃႈယွၼ်း ၸဝ်ႈၼိူဝ်ႁူဝ် တေပၼ်ၶႃႈၵူႈမဵဝ်းယူႇႁႃႉ။ ၸဝ်ႈၼိူဝ်ႁူဝ်ၶိုၼ်းတွပ်ႇဝႃႈ ပၼ်လႆႈၵူႈမဵဝ်းယဝ်ႉ မႂ်းၼၢင်းလၢတ်ႈမႃးလႃႈ ၶႂ်ႈလႆႈသင်ၵေႃႈ။ ၵမ်းၼႆႉ မၼ်းၼၢင်းၸင်ႇလၢတ်ႈဝႃႈ မိူဝ်ႈၸဝ်ႈၶုၼ်လၢတ်ႈယဝ်ႉ ယႃႇၶိုၼ်ၼႃႈ၊ ပဵၼ်ၶုၼ် လူဝ်ႇလႆႈမီးၵတိသဵတ်ႈၸႃႇၼႃႈ၊ ပဵၼ်ၶုၼ် လူဝ်ႇလႆႈမီးၵတိသဵတ်ႈၸႃႇ။ သူပ်းလႆႈဝႃႈ ၽႃႉလႆႈမၵ်း။ ၼႃႇ ႁၢမ်ႈၼမ်ႉၼႃႇ ပေႃးလႆႈလၢတ်ႈယဝ်ႉၼႆ ဢမ်ႇလႆႈၶိုၼ်ႈဢႃႈ မဵဝ်းၶုၼ်မၼ်း။ ၵမ်းၼႆႉ ၸဝ်ႈၶုၼ်လူင်ၵေႃႈ ၸင်ႇဝႃႈ ဢိူဝ်ႈ ဢမ်ႇၶိုၼ်ႈ မႂ်းၼၢင်းယွၼ်းမႃးလႃႈ ဢၼ်မႂ်းၼၢင်းယွၼ်းမႃးၼၼ်ႉ ႁဝ်းၸဝ်ႈတေပၼ်။ မိူဝ်ႈလႆႈယိၼ်းၸိူင်ႉၼၼ် ၵွပ်ႈပိူဝ်ႈဝႃႈ ၵႂၢမ်းၼႆႉ ပေႃးလၢတ်ႈပူၼ်ႉသူပ်းယဝ်ႉ ဢဝ်ၶိုၼ်းဢမ်ႇလႆႈ။ မၼ်းၼၢင်းၵေႃႈ ၸင်ႇဝႃႈ ပေႃးၸိူင်ႉၼၼ် ၶႃႈတေယွၼ်းႁႂ်ႈလုၵ်ႈၸၢႆးၶႃႈ ပဵၼ်ၽူႈသိုပ်ႇၼင်ႈႁေႃ ဝၢႆးလင်ၸဝ်ႈႁေႃၶမ်း လပ်ႉလွႆငိုၼ်းလွႆၶမ်းယဝ်ႉၼႆ။ မိူဝ်ႈၼၼ်ႉၼႃႇ ၸဝ်ႈႁေႃၶမ်းၼႆႉ မိူၼ်ၼင်ႇပိူၼ်ႈဢဝ်မၢၵ်ႇႁိၼ်လူင်ၵႂႃႇဢုတ်းႁူးထူၺ်ႈၸႂ်မၼ်းသေ မၼ်းၵေႃႈတိူဝ်ႉၸႂ်ႁေလႄႈ ၶိုၼ်းလႆႈတၢႆၵႂႃႇ။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းၼၼ်ႉ မီးလုၵ်ႈၼမ်၊ လုၵ်ႈၸၢႆးၵေႃႉယႂ်ႇ မီးထႅင်ႈသၢမ်ၵေႃႉၼႃႇ။ ပုၼ်ႈတႃႇတေသိုပ်ႇႁၢင်ႈသိုပ်ႇႁေႃ လူဝ်ႇပဵၼ်လုၵ်ႈၸၢႆးၵေႃႉထီႉၼိုင်ႈၼႃႇ။ ဢၼ်ၼႆႉ သမ်ႉမေးၼွႆႉ သမ်ႉမႃးယွၼ်း ၵေႃႉလိုၼ်းသုတ်း ၶိုၼ်ႈၼင်ႈတႅၼ်းၼႆၵေႃႈ ၸင်ႇလႆႈ ၶုၼ်ႁေႃၶမ်းလႆႈ ဢမ်ႇမီးတၢင်းၵႄႈႁေ ပဵၼ်ၸႂ်ၵပ်ႉႁေ လႆႈတၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈလႂ်ၵေႃႈယဝ်ႉ ဢမ်ႇဝႃႈတၢင်းႁၵ်ႉ ဢမ်ႇဝႃႈၵၢၼ်လူင် ဢမ်ႇဝႃႈၵၢၼ်ယႂ်ႇ ဢမ်ႇဝႃႈၵၢၼ်လဵၵ်ႉ ပေႃးႁဝ်းၵိုင်ႉၵၢင်ႉ ႁူပ်ႉၺႃး သိုဝ်ႈၼႃႈတၼ်းတႃ ပျႅတ်ႉသၼႃႇပၼ်ႁႃၸိူဝ်းၼၼ်ႉ ႁႂ်ႈႁဝ်းတင်ႈသတိ ဝႆႉၸႂ်ယဵၼ်ယဵၼ် ဝႆႉၸႂ်လီလီ ဝႆႉၸႂ်ၼိမ်ၼိမ် ၸႂ်ယဵၼ်ၸႂ်ယၢဝ်း ဝူၼ်ႉၵႂၢင်ႈႁၼ်ၵႆ ၸင်ႇၵွႆႈႁႃလွၵ်းလၢႆးလၢတ်ႈမၼ်း ၸင်ႇၵွႆႈႁႃလွၵ်းလၢႆးလၢတ်ႈ ၸင်ႇၵွႆႈႁႃလွၵ်းလၢႆးႁဵတ်း။ တေႁဵတ်းႁိုဝ်ၵႄႈ တေလၢတ်ႈၸိူင်ႉႁိုဝ် မိူဝ်ႈႁူပ်ႉၺႃးပၼ်ႁႃၸိူင်ႉၼၼ် လူဝ်ႇလႆႈမီးသတိ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်ဝႃႈ ဢၼ်လုင်းသြႃႇလၢတ်ႈဝႃႈ ၼင်ႈသမႃႇထိ ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈၵူၼ်းႁဝ်းမီးပိင်ႇၺႃႇ။ ၵူၼ်းၼႆႉ ပေႃးဢမ်ႇၼင်ႈသမႃႇထိ ၵႂႃႇယွၼ်းသင်ၵေႃႈ ဢမ်ႇလႆႈလီလႆႈ။ ပေႃးႁဝ်းၼင်ႈသမႃႇထိၼႆႉ ႁဝ်းဢမ်ႇယွၼ်းၵေႃႈလႆႈ၊ ပေႃးႁဝ်းၵႂႃႇယွၼ်းၵေႃႈလႆႈၵမ်းလဵဝ်။ မၢင်ၵေႃႉၼႆႉ ၵႂႃႇယွၼ်းတီႈယဝ်ႉတီႈၼိုင်ႈ ယွၼ်းၸိူင်ႉၼၼ်ဝႃႈ ယွၼ်းၸိူင်ႉၼႆဝႃႈၼႆ။ ဢၼ်ၼႆႉ ပေႃးႁဝ်းဢမ်ႇမီးသမႃႇထိ ႁဝ်းၵႂႃႇယွၼ်းၵေႃႈ ပိူၼ်ႈဢမ်ႇပၼ်ႁဝ်း။ ပေႃးႁဝ်းမီးသမႃႇထိ ႁဝ်းၵႂႃႇယွၼ်း ပိူၼ်ႈၵေႃႈပၼ်၊ ႁဝ်းဢမ်ႇယွၼ်း ပိူၼ်ႈၵေႃႈတေမႃးပၼ်ယူႇ။ ၵၢၼ်ၼင်ႈသမႃႇထိ မၼ်းပဵၼ်ၵၢၼ်ၸွႆႈ တႃႇႁဝ်းတေလႆႈ ယွၼ်းသင်ၵေႃႈလႆႈ ႁဵတ်းသင်ၵေႃႈလႆႈ ၼႂ်းၼႃႈၵၢၼ်ႁဝ်း ၵႃႈၸူဝ်ႈႁဝ်းမီးသၢႆၸႂ်ယူႇၼႂ်းမိူင်းၵူၼ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် လမ်ႇလွင်ႈတႄႉတႄႉ လွင်ႈၼင်ႈသမႃႇထိၼႃႇ။ ၼင်ႈသမႃႇထိၵေႃႈ ၼင်ႈတူဝ်ၼိမ်ၸႂ်ၼိမ် ဢဝ်တိၼ်ၽၢႆႇၶႂႃ တမ်းၼိူဝ်ၽၢႆႇသၢႆႉ ဢဝ်မိုဝ်းၽၢႆႇၶႂႃ တမ်းၼိူဝ်ၽၢႆႇသၢႆႉ ၼင်ႈသိုဝ်ႈသိုဝ်ႈ ဝႆႉတူဝ်သိုဝ်ႈသိုဝ်ႈ ထူၺ်ႈၸႂ်ၶဝ်ႈယၢဝ်းယၢဝ်းၼႃႇ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ႁႂ်ႈမီးသတိ ယူႇတီႈၵွင်းၶူႈလင်ႁဝ်း လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁူႉ ၵႃႈၼႆႉၼိုင်ႈ။ ဢမ်ႇၸႂ်ႈဝႃႈၼင်ႈၼမ်ပဵၼ်ၸူဝ်ႈမူင်း 2 ၸူဝ်ႈမူင်း ဢမ်ႇၸႂ်ႈၶႃႈ။ ၼင်ႈ 3 ၸူဝ်ႈမူင်းၵေႃႈ ဢမ်ႇၸႂ်ႈ။ ပေႃးၼင်ႈၼမ်ၼႃႇ ၵိုင်ႉၵၢင်ႉတႄႉ ဢမ်ႇလႆႈ တေၵႂႃႇပဵၼ်ယေႃးၵႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽိုၵ်းၵႂႃႇဝၼ်း 5 မိၼိတ်ႉ 5 မိၼိတ်ႉ 10 မိၼိတ်ႉၼႃႇ ၽိုၵ်းၵႂႃႇၸိူင်ႉၼႆ။ ၽိုၵ်းၵႂႃႇ ၽိုၵ်းၵႂႃႇ ဝၼ်းဢိတ်း ဝၼ်းဢိတ်း မၼ်းတေပဵၼ်ၵႂႃႇ။ ၼႂ်းၶေႃႈထီႉသီႇ ဢၼ်ဝႃႈ သူတ်ႉမႆႈဢမ်ႇလႆႈတူဝ် လီၵူဝ်မိူဝ်ႈႁိူၵ်ႇလွၵ်ႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ႁဝ်းၺႃးၸိူင်ႉႁိုဝ်ၵေႃႈယဝ်ႉ ႁႂ်ႈၼင်ႈတင်ႈသတိၼႃႇ ၼင်ႈႁႂ်ႈတင်ႈသတိၵွၼ်ႇ ႁႂ်ႈမီးသတိယဝ်ႉ ၸင်ႇၵွႆႈႁဵတ်းၵၢၼ် ဢၼ်ႁဝ်းႁူပ်ႉၺႃးၼၼ်ႉ။ မိူဝ်ႈႁဝ်းမီးသတိၼႃႇ သမႃႇထိတေၶဝ်ႈမႃး။ ပေႃးႁဝ်းမီးသတိ မီးသမႃႇထိ ပိင်ႇၺႃႇၵေႃႈတေပေႃႇမႃး။ ပေႃးပိင်ႇၺႃႇပေႃႇမႃး ႁဝ်းတေပွင်ႇၸႂ်လႅင်းၸႂ်ဝႃႈ ထုၵ်ႇလီႁဵတ်းၸိူင်ႉႁိုဝ် ထုၵ်ႇလီႁဵတ်းၸိူင်ႉႁိုဝ် ၵိုင်ႇလီႁဵတ်းၸိူင်ႉႁိုဝ် လူဝ်ႇလႆႈႁဵတ်းၸိူင်ႉႁိုဝ်ၼႆ မၼ်းတေပေႃႇမႃး ပွင်ႇၸႅင်ႈလႅင်းၸႂ်မႃး ၼႂ်းၵွၵ်းႁူဝ်ႁဝ်း ၼႂ်းဢွၵ်းဢေႃၺၢၼ်ႇပိင်ႇၺႃႇႁဝ်း တေပေႃႇမႃးပၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ၽိုၵ်းဝႆႉၼႃႇ ၽိုၵ်းဝႆႉ။ ၶေႃႈထီႉႁႃႈၼႃႇ ၶေႃႈထီႉႁႃႈ ၶေႃႈထီႉႁႃႈ လႃႇၵေႇၵေႇ ၶွပ်ႈၸႂ်ၼမ်ၼမ်ၼႃႇ လႃႇၵေႇၵေႇ ၶွပ်ႈၸႂ်ၼမ်ၼမ်။ ၶေႃႈထီႉႁႃႈၼႆႉ ၵႆႉလႆႈယိၼ်း ၵူၼ်းၵမ်ႈၼမ်ၼႆႉ လႃႇ ဢမ်ႇၵိုတ်းႁႂ်ႈမဵဝ်းဝႃႈ လႃႇဝႃႈႁိုဝ်ၼႆ ၵၢမ်ႇၼႆႉၵေႃႈ ပဵၼ်မႃးႁၢႆႉ ၵၢမ်ႇၼႆႉ ပဵၼ်မႃးဢမ်ႇလီ ႁဵတ်းသင်ၵေႃႈဢမ်ႇဢွင်ႇ ႁဵတ်းသင်ၵေႃႈ ဢမ်ႇလႆႈၼင်ႇဢူၵ်းၼင်ႇၸႂ်။ ပိူၼ်ႈၼႆႉလႆႈမီးၵႃး ႁဝ်းၼႆႉဢမ်ႇပႆႇမီးၵႃး၊ ပိူၼ်ႈမီးႁိူၼ်းၶႅမ်ႉၶႅမ်ႉ ႁဝ်းၼႆႉႁိူၼ်းၵေႃႈဢမ်ႇပႆႇမီးၼႃႇ။ ဢၼ်ၼႆႉၼႆႉ ႁႂ်ႈတင်ႈတႄႇဝၼ်းၼႆႉၼႃႇ ဢၼ်လႆႈယိၼ်းလုင်းသြႃႇလၢတ်ႈၼႆႉ ႁႂ်ႈသူၸဝ်ႈၵိုတ်း ႁႂ်ႈသူၸဝ်ႈၵိုတ်းႁေ လွင်ႈလႃႇၸိူင်ႉၼႆၼႆႉ လႃႇၼႄဝႃႈ ၸဝ်ႈၵဝ်ႇဢမ်ႇလီ လႃႇၼႄဝႃႈ ၸဝ်ႈၵဝ်ႇၵၢမ်ႇလဵၵ်ႉ ၵၢမ်ႇႁၢႆႉ ၵၢမ်ႇဢမ်ႇလီ ၸိူင်ႉၼႆ ႁႂ်ႈၵိုတ်းပႅတ်ႈႁေ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၽူႈထွမ်ႇငိၼ်းႁဝ်းၶဝ် ၽိုၵ်းလၢတ်ႈၵႂၢမ်း မေႃၶွပ်ႈၸႂ်ၼႃႇ မေႃၶွပ်ႈၸႂ် ႁႂ်ႈလႆႈၶွပ်ႈၸႂ် ဢၼ်လႂ်လႄႈ ပဵၼ်ၽွၼ်းလီ တႃႇႁဝ်းတေယူႇသဝ်းၵႂႃႇတၢင်းၼႃႈ ႁႂ်ႈလႆႈမေႃၶွပ်ႈၸႂ် ၵူႈလွင်ႈ ၵူႈမဵဝ်း ၵူႈဢၼ် တီႈဢၼ်ၵဵဝ်ႇၶွင်ႈၵပ်းႁဝ်း ၵပ်းၵၢႆႇ ၵဵဝ်ႇၶွင်ႈၵၼ်တင်းႁဝ်းၼၼ်ႉ ႁႂ်ႈမေႃၶွပ်ႈၸႂ်ၼမ်ၼမ်။ ယိင်ႈႁဝ်းမေႃၶွပ်ႈၸႂ်ၼမ်ၼမ် ယိင်ႈႁဝ်းတေပဵၼ်ၵူၼ်းၵၢမ်ႇလီ ယိင်ႈႁဝ်းတေပဵၼ်ၵူၼ်းၵုသူဝ်ႇလီ ယိင်ႈႁဝ်းတေပဵၼ်ၵူၼ်းၼႃႈၵၢၼ်လီ ယိင်ႈႁဝ်းတေပဵၼ်ၵူၼ်းမီးလၢပ်ႈလီ ၵွပ်ႈပိူဝ်ႈႁဝ်းမေႃၶွပ်ႈၸႂ်။ မၼ်းယူႇတီႈသူပ်းၵူၼ်းႁဝ်းၶႃႈၼႆႉၼႃႇ သူပ်းၵူၼ်းၼႆႉ သူပ်းၵိၼ်ၽိတ်ႉၵိၼ်ၵိူဝ်။ ၵူၼ်းမၢင်ၵေႃႉလၢတ်ႈဝႃႈ ၼႂ်းႁူၺ်ႈၼၼ်ႉ ၼႂ်းလွႆၼၼ်ႉ ယႃႇပေၵႂႃႇတႅပ်းတူၼ်ႈမႆႉတူၼ်ႈတွၵ်ႇ ၽီမၼ်းႁၢႆႉၼႃႇ။ ပေႃးသူၵႂႃႇတႅပ်းတူၼ်ႈမႆႉတႄႉ ပဵၼ်ၶူမ်း ပဵၼ်တွင်ႉၵႅၼ်း ပဵၼ်မဵဝ်းၵေႃႈပဵၼ်မဵဝ်း ၼႃႇ။ ပေႃးသူပ်းၵူၼ်းဝႃႈၸိူင်ႉၼႆ ၽီဢၼ်ယူႇတီႈၼၼ်ႈၼၼ်ႉလႆႈယိၼ်းဢႃႈ။ ပေႃးၽီယူႇတီႈၼၼ်ႈလႆႈယိၼ်းၼႆၼႆႉ ၵွပ်ႈပိူဝ်ႈသူပ်းႁဝ်းလၢတ်ႈ ၽီၶဝ်ၵေႃႈႁဵတ်းၼင်ႇ ဢၼ်ၵူၼ်းႁဝ်းလၢတ်ႈၼၼ်ႉၼႃႇ။ ပေႃးၽႂ်ၵႂႃႇတႅပ်းတူၼ်ႈမႆႉၼႆ မၼ်းၵေႃႈႁဵတ်းၵူႈမဵဝ်း ဢၼ်ၼင်ႇမၼ်းၶႂ်ႈႁဵတ်းၼၼ်ႉ ႁဵတ်းပဵၼ်တွင်ႉၵႅၼ်းၵေႃႈယဝ်ႉ ႁဵတ်းပဵၼ်ၶူမ်းၵေႃႈယဝ်ႉ ႁဵတ်းပဵၼ်ၼွၼ်းဢမ်ႇလပ်းၵေႃႈယဝ်ႉ မႃးလွၵ်ႇၵေႃႈယဝ်ႉၼႆ မၼ်းတေႁဵတ်း။ ၵွပ်ႈသင်လႃႇၼႆ ၵွပ်ႈပိူဝ်ႈၵူၼ်းဝႃႈၸိူင်ႉၼၼ် ၵွပ်ႈပိူဝ်ႈသူပ်းၵူၼ်းႁဝ်းဝႃႈၸိူင်ႉၼၼ် လၢတ်ႈသင်ၵေႃႈ ၺႃးၸိူင်ႉၼၼ်။ ၵူၺ်းၵႃႈ သင်ဝႃႈသူပ်းၵူၼ်းႁဝ်းသမ်ႉ လၢတ်ႈဝႃႈ ၸဝ်ႈမိူင်းႁဝ်းၼႆႉလီၼႃႇ၊ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၼႆႉလီၼႃႇ၊ ၸဝ်ႈပူႇႁဝ်းၶဝ် ၸဝ်ႈပူႇၸဝ်ႈၼၢႆးႁဝ်းၶဝ်ၼႆႉလီၼႃႇ၊ ၸဝ်ႈယိင်းၸဝ်ႈၸၢႆးႁဝ်းၶဝ်ၼႆႉလီၼႃႇ၊ မီးသိၼ်မီးထမ်း မီးသတိပိင်ႇၺႃႇ၊ ပေႃးႁဝ်းၵႂႃႇယွၼ်းသင်ၵေႃႈ ၶဝ်ၸွႆႈႁဝ်းဢိူဝ်ႈ၊ ပေႃးႁဝ်းလူဝ်ႇသင် ႁဝ်းၵႂႃႇယွၼ်း ၶဝ်ၵေႃႈၸွႆႈႁဝ်းဢိူဝ်ႈ၊ ပေႃးႁဝ်းလူဝ်ႇၸိူင်ႉႁိုဝ် ႁဝ်းၵေႃႈၵႂႃႇဝႆႈၶဝ် ယွၼ်းၶဝ် ၶဝ်ၵေႃႈၸွႆႈႁဝ်း၊ လီတႄႉတႄႉဢိူဝ်ႈ လီၵူႈမဵဝ်းဢိူဝ်ႈ၊ ယွၼ်းသင်ၵေႃႈ ၶဝ်ၸွႆႈဢႃႈ၊ လူဝ်ႇသင်ၵေႃႈ ၶဝ်ၸွႆႈဢႃႈ၊ ၶဝ်လီၼႃႇ ၶဝ်ၵၢမ်ႇယႂ်ႇၼႃႇ ၶဝ်ၵုသူဝ်ႇယႂ်ႇၼႃႇ ၶဝ်ပႃႇရမီႇယႂ်ႇၼႃႇ ၶဝ်ပိင်ႇၺႃႇယႂ်ႇၼႃႇ ၶဝ်ၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်းႁဝ်းလႄႈ၊ ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ ၶဝ်ၸွႆႈပၼ် ၽူၼ်ၵေႃႈလီ ၶိင်ႇၽူၼ်ၵေႃႈမႃး ၽူၼ်ၼႃႇ ၶိင်ႇၽူၼ်ၵေႃႈမႃးၽူၼ် ၶိင်ႇလူမ်းၵေႃႈမႃးလူမ်း ၶိင်ႇလႅတ်ႇၵေႃႈမႃးလႅတ်ႇ ယႃႇသီႇဢုတုၵေႃႈလီ ၽုၵ်ႇသွမ်ႈသင်ၵေႃႈလီၵူႈမဵဝ်း ႁဵတ်းသူၼ်ႁဵတ်းၼႃးၵေႃႈလႆႈၵိၼ် လဵင်ႉဝူဝ်းလဵင်ႉၵႂၢႆးၵေႃႈၽႄႈ ၵႂႃႇလႂ်မႃးလႂ်ၵေႃႈဢမ်ႇမီးၽေး ဝူဝ်းၵႂၢႆးၵေႃႈဢမ်ႇႁၢႆ ၵူၼ်းဝၢၼ်ႈၵူၼ်းၼႃးၵေႃႈႁၵ်ႉၵၼ်ၽွမ်ႉၵၼ် ၸဝ်ႈဝၢၼ်ႈၶုၼ်မိူင်း ၵူၼ်းသိုၵ်းၵူၼ်းသိူဝ်ၵေႃႈၸႂ်လီၼႃႇ ဢၼ်မႃးဢုပ်ႉတီႈၼႆႈၼႆႉ ၶဝ်ဢမ်ႇပေႉၵိၼ်ၵူၼ်းမိူင်း ၶဝ်ဢမ်ႇၼိၵ်ႈၸၢၵ်ႈၵူၼ်းမိူင်း ၶဝ်ၸွႆႈထႅမ်ၵူၼ်းမိူင်း ၼႃႇ။ ပေႃးသူပ်းႁဝ်းလၢတ်ႈၸိူင်ႉၼႆၼႃႇ ၽီၶဝ်ၵေႃႈလႆႈယိၼ်းၸိူင်ႉၼႆ။ ပေႃးမိူဝ်ႈၽီၶဝ်လႆႈယိၼ်းၸိူင်ႉၼႆ ၶဝ်ၵေႃႈၸူတ်းတႅမ်ႈၵႂႃႇၸိူင်ႉၼႆ ၶဝ်ၵေႃႈတႅမ်ႈမၢႆဝႆႉၸိူင်ႉၼႆ ၶဝ်ၵေႃႈတေႁဵတ်းၸွမ်းၸိူင်ႉၼႆ။ မၼ်းယူႇတီႈတၢင်းလၢတ်ႈၵူၼ်းႁဝ်းဢႃႈ မၼ်းယူႇတီႈသူပ်းႁဝ်းၼႆႉၼႃႇ သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ။ ပေႃးဝႃႈ ၼႂ်းၶေႃႈထီႉႁႃႈၼႆႉဝႃႈ ၶွပ်ႈၸႂ်ၼမ်ၼမ်ၼႆ ႁဝ်းလူဝ်ႇမေႃၶွပ်ႈၸႂ်။ ပေႃးႁဝ်းၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းၵေႃႈ ၶွပ်ႈၸႂ်ၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁူၺ်ႈၸဝ်ႈလွႆ ၸဝ်ႈယိင်းၸဝ်ႈၸၢႆး ၸဝ်ႈပူႇၸဝ်ႈၼၢႆး ၸွႆႈလူလွမ်ပႂ်ႉပႃးပၼ်ဝၢၼ်ႈၼႃး ဢိူင်ႇႁဝ်းမိူင်းႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းၼႃႈ ၵႂႃႇဝႆႈၶဝ် ၵႂႃႇယွၼ်းၶဝ် ၶဝ်ၵေႃႈတေၸွမ်းၸွႆႈႁဝ်း ၸွမ်းပႂ်ႉပႃးပၼ်ႁဝ်း။ ယဝ်ႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶဝ် ပေႃးသူၸဝ်ႈၺႃး ပိူၼ်ႈၼိၵ်ႈၸၢၵ်ႈ ၼႃႇ ပေႃးသူၸဝ်ႈၺႃးပိူၼ်ႈၼိၵ်ႈၸၢၵ်ႈ ႁႂ်ႈႁတ်းႁတ်းႁၢၼ်ႁၢၼ် ယႃႇပေၵူဝ် ၼႃႇ ႁတ်းႁတ်းႁၢၼ်ႁၢၼ် ယႃႇပေၵူဝ် ႁႂ်ႈၽွမ်ႉၵၼ်။ ပေႃးဝႃႈ ၵူၼ်းၵေႃႉလႂ်မႃးၼိၵ်ႈၸၢၵ်ႈသူ ၵူၼ်းၵေႃႉၼၼ်ႉ ၸိုဝ်ႈဝႃႈႁိုဝ်။ ပေႃးၵူၼ်းၵေႃႉလႂ်မႃးၼိၵ်ႈၸၢၵ်ႈသူ ပေႃးဝႃႈ ၽႂ်လႂ်မႃးၼိၵ်ႈၸၢၵ်ႈသူၵေႃႈ သူၵေႃႈႁဵတ်းၸိူင်ႉၼႆ ၵႄႈပၼ်မၼ်း တေၵႄႈလိတ်ႈလႆႈ သင်ႇသွၼ်ပၼ်မၼ်း။ ၵူၼ်းၵေႃႉၼၼ်ႉ သူတေႁၼ်သိုဝ်ႈၼႃႈတၼ်းတႃ။ သင်ဝႃႈပိူၼ်ႈမႃး ၼိၵ်ႈၸၢၵ်ႈပေႉၵိၼ်ႁဝ်း ဢဝ်မူႁဝ်းၵႂႃႇၵိၼ်လၢႆလၢႆႁႃႉ ဢဝ်ၵႆႇႁဝ်းၵႂႃႇၵိၼ်လၢႆလၢႆႁႃႉ ဢဝ်ၾႆးၽဝ်ပႅတ်ႈႁိူၼ်းယေးႁဝ်းႁႃႉ ဢဝ်ၾႆးၽဝ်ပႅတ်ႈပၢႆးမၢၵ်ႈမီးႁဝ်းႁႃႉ ပၢမ်ႉၼမ်ႉမၼ်းႁဝ်းၵေႃႈ ၶဝ်ၸုတ်ႇပႅတ်ႈ၊ ၵျွင်းႁဝ်းၵေႃႈ ၶဝ်ၸုတ်ႇပႅတ်ႈ၊ ႁိူၼ်းႁဝ်းၵေႃႈ ၶဝ်ၸုတ်ႇပႅတ်ႈ။ ပေႃးပိူၼ်ႈႁဵတ်းၽေးၶဵၼ်တေႃႇႁဝ်း ပေႃးႁဝ်းလႆႈတူၵ်းၼမ်ႉတႃ ၸင်ႇၵွႆႈႁဵတ်း။ ပေႃးႁဝ်းဢမ်ႇလႆႈတူၵ်းၼမ်ႉတႃၵေႃႈ ယႃႇပေႁဵတ်းဢႃႈ ၼႃႈ။ ပေႃးပိူၼ်ႈဢမ်ႇႁဵတ်းႁဝ်းၼႃႈ ႁဝ်းၵေႃႈယႃႇပေႁဵတ်းပိူၼ်ႈ ၼႃႈ။ ပေႃးပိူၼ်ႈဢမ်ႇႁဵတ်းႁဝ်း ႁဝ်းၵေႃႈယႃႇပေႁဵတ်းပိူၼ်ႈ။ မၼ်းလူဝ်ႇမီးႁဵတ်ႇမီးၽူၼ် မၼ်းလူဝ်ႇမီးလွင်ႈတၢင်းမၼ်း။ ၽၢႆႇလႂ်တြႃး ၽၢႆႇၼၼ်ႉတေပေႉ၊ ၽၢႆႇလႂ်ဢမ်ႇတြႃး ၽၢႆႇၼၼ်ႉတေၵၢၼ်ႉ။ ၵူၼ်းႁဵတ်းမိူၵ်ႈ တိုၼ်းၵၢၼ်ႉ၊ ၵူၼ်းႁဵတ်းလီ တိုၼ်းပေႉ။ ပိူၼ်ႈဝႃႈ ထမ်ႇမ ထမ်ႇမ သၼ ဢထမ်ႇ။ ၵႂၢမ်းတႆးႁဝ်းၵေႃႈ တေပွင်ႇဝႃႈ ၵေႃႉဢၼ်မီးတြႃး တေပဵၼ်ၽူႈဢွင်ႇပေႉ ၼိူဝ်ၵူၼ်းဢၼ်ၸႂ်ၵူတ်ႉ ၵူၼ်းဢၼ်ဢမ်ႇမီးၸႂ်တြႃးၼၼ်ႉ ပိူၼ်ႈဝႃႈဝႆႉၸိူင်ႉၼၼ်။ ပေႃးဝႃႈပိူၼ်ႈမႃးၼိၵ်ႈၸၢၵ်ႈႁဝ်း လႆႈၼမ်ႉတႃတူၵ်း ပေႃးၼႆၸိုင် ဢုပမႃႇမၼ်းၼႃႇ တူဝ်ယၢင်ႇမၼ်း လၢတ်ႈၼႄတီႈတႅၵ်ႈမၼ်း ၼႂ်းဝၢၼ်ႈဝၢၼ်ႈၼိုင်ႈ ၼႂ်းဝၢၼ်ႈလႂ်ၵေႃႈယဝ်ႉ ၺႃးပိူၼ်ႈမႃးၼိၵ်ႈၸၢၵ်ႈ ပေႃးၼႆ ပိူၼ်ႈႁဵတ်းဢမ်ႇတြႃး ပေႃးၼႆၸိုင် သူၵေႃႈ ၽွမ်ႉၵၼ်တင်းဝၢၼ်ႈတင်းၼႃး ၵူႈၵေႃႉၵူႈၵူၼ်း ၼႂ်းဝၢၼ်ႈၼၼ်ႉ မီးလၢႆၵေႃႉၵေႃႈယဝ်ႉ ႁွင်ႉၵၼ် ၸူဝ်းၵၼ် မႃးၸူႉမႃးတုမ်ၵၼ် ႁႂ်ႈဢဝ်မႃးမၢၵ်ႇၽိတ်ႉ ၼိုင်ႈၵေႃႉၼိုင်ႈၵမ်ၼႃႇ၊ ႁႂ်ႈၵမ်ဢဝ်မၢၵ်ႇၽိတ်ႉလႅင်ၼႆႉ ဢဝ်မႃးၵူႈႁိူၼ်းၼႃႇ ၼိုင်ႈၵေႃႉၼိုင်ႈၵမ် ၼိုင်ႈၵေႃႉၼိုင်ႈၵမ် ဢဝ်မႃးမၢၵ်ႇၽိတ်ႉလႅင် ၼိုင်ႈၵေႃႉၼိုင်ႈၵမ် ဢဝ်မႃးၸူႉၵၼ်။ ၵမ်းၼႆႉသမ်ႉ ဢဝ်မႃးၵိူဝ် ၼိုင်ႈၵေႃႉၼိုင်ႈၵမ် ဢဝ်မႃးၵူႈၵေႃႉ ဢဝ်မႃးၸူႉၵၼ်။ ပေႃးဢဝ်မႃးၸူႉၵၼ်ယဝ်ႉၼႆ မႃးတေႃႇၼႃႈၶဵင်ႇၽီၼႃႇ ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉ မႃးဢဝ်မေႃႇယႃၶဝ်ႈတႅၵ်ႇ တိူင်ႇၵၢဝ်ႇဝႆႈဝၢၼ်း လၢတ်ႈဝႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ပိုင်ႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ပိုင်ႈၸဝ်ႈပူႇၸဝ်ႈၼၢႆးႁဝ်းၶဝ် ၸဝ်ႈယိင်းၸဝ်ႈၸၢႆးႁဝ်းၶဝ် ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶဝ် ၸဝ်ႈလီၽီမျၢတ်ႈတင်းသဵင်ႈ ႁဝ်းၶႃႈၺႃးပိူၼ်ႈၼိၵ်ႈၸၢၵ်ႈ ႁဝ်းၶႃႈၺႃးပိူၼ်ႈပေႉၵိၼ် ၶဝ်ႁဵတ်းၼႆႉ ဢမ်ႇတြႃးၶႃႈ။ ၶဝ်ဢဝ်မူႁဝ်းၵႂႃႇၵိၼ်လၢႆလၢႆဢေႃႈ၊ ၶဝ်ဢဝ်ဝူဝ်းႁဝ်းၵိၼ်လၢႆလၢႆဢေႃႈ၊ ၶဝ်ဢဝ်ၵႂၢႆးႁဝ်းၵိၼ်လၢႆလၢႆဢေႃႈ။ ဢမ်ႇၼၼ်ၵေႃႈ ၶဝ်ၼိၵ်ႈၸၢၵ်ႈႁဝ်း ၶဝ်ႁဵတ်းဢမ်ႇတြႃး မဵဝ်းၼၼ်ႉမဵဝ်းၼႆႉၼႃႇ၊ မဵဝ်းလႂ်ၵေႃႈလႆႈ ဢၼ်ပိူၼ်ႈႁဵတ်းဢမ်ႇတြႃး ဢၼ်မၢၼ်ႇမႅၼ်ႈၼၼ်ႉ ၵႂႃႇတၢင်ႇလၢတ်ႈတီႈၽီ ၸဝ်ႈဝၢၼ်ႈၸဝ်ႈမိူင်း။ ပေႃးတၢင်ႇလၢတ်ႈယဝ်ႉၼႆ ႁႂ်ႈသႂ်ႇၾႆးၵိုၼ်းၵိုၼ်း သုမ်ၾႆးလုၵ်ႉလုၵ်ႉ ႁွပ်ႈၽွမ်ႉၵၼ် ႁႃၽိုၼ်းမႃးၼမ်ၼမ် ႁဵတ်းပဵၼ်ၵွင်ၽိုၼ်းၵွင်ၾႆးလူင်။ ပေႃးၾႆးလုၵ်ႉႁႅင်းႁႅင်းယဝ်ႉၼႆ ဢဝ်ၵိူဝ်တင်းမၢၵ်ႇၽိတ်ႉၼၼ်ႉ သႂ်ႇၼႂ်းၾႆးၼၼ်ႉၼႃႇ၊ ဢဝ်ၵိူဝ်တင်းမၢၵ်ႇၽိတ်ႉ သႂ်ႇၼႂ်းၾႆး လၢတ်ႈဝႃႈ ၵူၼ်းဢၼ်ႁဵတ်းမိူၵ်ႈတေႃႇႁဝ်းၼႆႉ ႁႂ်ႈၶဝ်ၺႃး မိူၼ်ၼင်ႇၵိူဝ်တင်းမၢၵ်ႇၽိတ်ႉၼႆႉ။ ၵူၼ်းဢၼ်ႁဵတ်းမိူၵ်ႈတေႃႇႁဝ်းၼၼ်ႉ ႁႂ်ႈၶဝ်ၺႃး မိူၼ်ၵိူဝ်တင်းမၢၵ်ႇၽိတ်ႉၼႆႉ။ ဢဝ်တင်းၵိူဝ်တင်းမၢၵ်ႇၽိတ်ႉ သႂ်ႇၼႂ်းမုၵ်ႉၾႆး။ ပိူၼ်ႈဝႃႈ ၽဝ်ၽိတ်ႉၽဝ်ၵိူဝ်ၼႆဝႃႈၼႃႇ။ ပေႃးႁဵတ်း ၵေႃႉလႂ်ႁဵတ်းယၢၼ်ႇသူႇတေႃႇႁဝ်း ၵေႃႈတွပ်ႇတႅၼ်းမၼ်း။ ၵူၺ်းၵႃႈ လူဝ်ႇမီးလွင်ႈတၢင်း လူဝ်ႇမီးႁဵတ်ႇမီးၽူၼ်။ ပေႃးႁဝ်းၼမ်ႉတႃတူၵ်း ၸင်ႇၵွႆႈႁဵတ်းမၼ်း၊ ပေႃးၼမ်ႉတႃဢမ်ႇတူၵ်း ၵေႃႈဢမ်ႇလူဝ်ႇႁဵတ်းၵေႃႈၼႃႇ။ တီႈလုင်းသြႃႇလၢတ်ႈၵေႃႈ ပေႃးသူႁဵတ်းမႅၼ်ႈတြႃးၵေႃႈ သူတေလႆႈဢွင်ႇပေႉ။ ပေႃးသူႁဵတ်းဢမ်ႇမီးႁဵတ်ႇမီးၽူၼ် ၵေႃႈဝူတ်ႈၵေႃႈ ၽႂ်ႁဵတ်းၵေႃႈမၼ်းလႆႈၼၼ်ႉၼႃႇ။ လုင်းသြႃႇၵေႃႈဢမ်ႇဢဝ် ဢဝ်ဝူတ်ႈ ဝူတ်ႈမၼ်းဢပျတ်ႈ လုင်းသြႃႇဢမ်ႇဢဝ်ၼႃႇ ၵူဝ်ၼႃႇ။ ၵူၺ်းၵႃႈ ႁဝ်းပဵၼ်သြႃႇ ႁဝ်းမီးၼႃႈတီႈ သြႃႇၵေႃႈလူဝ်ႇလႆႈၸွႆႈလိူဝ်ပေႃႈမႄႈၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်း မီးတၢင်းယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈဝႃႈ သြႃႇၼႆႉၵေႃႈ လုၵ်ႈဢွၼ်ႇတူင်းၵေႃႈ ပိူၼ်ႈမႃးႁႃ၊ ၵူၼ်းမႃးတႆႈတဵၼ်းၸူႇၵေႃႈ ပိူၼ်ႈမႃးတႆႈၸူႇလီ၊ ၵူၼ်းမႃးတႆႈတဵၼ်းလၢပ်ႈ ပိူၼ်ႈၵေႃႈတႆႈတဵၼ်းလၢပ်ႈလီ၊ ၵူၼ်းမီးၶေႃႉ ပိူၼ်ႈၵေႃႈမႃးသုၵ်ႈႁူဝ် ၽႅတ်ႈၼမ်ႉမၢၵ်ႇၶွၼ်၊ ပိူၼ်ႈယူႇဢမ်ႇလီ ပိူၼ်ႈၵေႃႈမႃးၸူးယူတ်းၸူးယႃ။ ၼႂ်းၼႃႈၵၢၼ်သြႃႇ သြႃႇၵေႃႈမီးပုၼ်ႈၽွၼ်း ပုၼ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် လွတ်ႈၽေးၶဵၼ်။ သင်ဝႃႈမီးၽႂ်လႂ်ႁဵတ်းၽေးၶဵၼ်တေႃႇၵူၼ်းမိူင်း ၼႆၵေႃႈ ပေႃႈမႄႈၵူၼ်းမိူင်းၶဝ် ၽွမ်ႉၵၼ်ႁဵတ်းၸိူင်ႉၼႆ တွပ်ႇတႅၼ်းပၼ်မၼ်းဢႃႈ။ ႁူႉၵႃႈ တေမိူၼ်ၵိူဝ်တင်းမၢၵ်ႇၽိတ်ႉၼၼ်ႉၼႃႇ ၵူၼ်းဢၼ်ႁဵတ်းဢမ်ႇလီတီႈသူၼၼ်ႉၼႃႇ။ ပေႃးသူၸဝ်ႈၵိၼ် ႁႂ်ႈၵိၼ်လင်လင်၊ ပေႃးသူၸဝ်ႈၵိၼ်ၼႆ ႁႂ်ႈၵိၼ်လင်လင်၊ ႁႂ်ႈမၼ်းပဵၼ်ၼႆ ႁႂ်ႈမၼ်းပဵၼ်ၼၼ် ဝႃႈလင်လင်။ ဢထိပ်ႉပႄႇမၼ်းၵေႃႈ မိူၼ်ၼင်ႇသူၸဝ်ႈသွၼ်လုၵ်ႈဢွၼ်ႇၼၼ်ႉၼႃႇ။ ပေႃးသူၸဝ်ႈသွၼ်လုၵ်ႈဢွၼ်ႇၼႆၼႆႉ ပေႃးသူၸဝ်ႈလၢတ်ႈလီလီၼႆႉ ၶဝ်ဢမ်ႇထွမ်ႇၶႃႈ လုၵ်ႈဢွၼ်ႇၼႆႉ။ ပေႃးႁဝ်းသွၼ်လုၵ်ႈဢွၼ်ႇၼႆႉ ႁဝ်းတေလႆႈဝႆႉၼႃႈဝႆႉတႃ ယဝ်ႉၵေႃႈ ၶိုၼ်ႈသဵင်ၼႃႇ ၶိုၼ်ႈသဵင်။ ပေႃးႁဵတ်းၸိူင်ႉၼၼ် လုၵ်ႈဢွၼ်ႇၸင်ႇၵွႆႈၵူဝ် လုၵ်ႈဢွၼ်ႇၸင်ႇၵွႆႈထွမ်ႇ။ ႁဝ်းၵႂႃႇၵိၼ် ဢၼ်ပိူၼ်ႈႁဵတ်းယၢၼ်ႇသူႇသႂ်ႇႁဝ်း ပိူၼ်ႈပဵၼ်ၽေးၶဵၼ်သႂ်ႇႁဝ်းၼၼ်ႉၵေႃႈ ပေႃးႁဝ်းၵႂႃႇၵိၼ်ပိူၼ်ႈၵေႃႈ ႁႂ်ႈဝႃႈလင်လင် ႁႂ်ႈတင်ႈဢူၵ်းတင်ႈၸႂ်ႁႂ်ႈဝႃႈ ႁႂ်ႈၶိုၼ်ႈသဵင်သေဝႃႈၼႃႇ မၼ်းတေလႆႈႁၼ်ဢၵျူဝ်းၵမ်းလဵဝ်။ တေလႆႈပႃးဢူၵ်းပႃးၸႂ် တင်ႈဢူၵ်းတင်ႈၸႂ် ၶိုၼ်ႈသဵင်ႁေ ဝႆႉၼႃႈဝႆႉတႃႁေဝႃႈၼႃႇ။ ႁဵတ်းသင်လူဝ်ႇမိူၼ်ၼၼ်ႉ ႁဵတ်းသင်လူဝ်ႇမိူၼ်ၼၼ်ႉၼႃႇ တွင်းဝႆႉၼႃႇ။ ႁဵတ်းသင်လူဝ်ႇမိူၼ်ၼၼ်ႉ ပေႃးႁဵတ်းသင်ဢမ်ႇမိူၼ်သင်တႄႉ မၼ်းၵတ်ႉ။ ႁဵတ်းသင်လူဝ်ႇမိူၼ်ၼၼ်ႉ ၸင်ႇၵွႆႈၵတ်ႉ။ ႁႂ်ႈလႆႈ ၼမ်ႉသဵင်ၼမ်ႉၵႂၢမ်းၵေႃႈ ႁႂ်ႈမိူၼ်ၼင်ႇလႆႈၶၢမ်ႇတၢင်းၼိၵ်ႈၸၢၵ်ႈတႄႉတႄႉ ၸဵပ်းၸႂ်တႄႉတႄႉၼၼ်ႉၼႃႇ ၵေႃႉၼၼ်ႉၼႃႇ တေႁဵတ်းႁႂ်ႈလႆႈႁၼ်ဢၵျူဝ်း ႁၼ်ၽွၼ်းလီမၼ်း။ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼႆႉ မီးၼမ်ၼႃႇ ၼႂ်းတြႃးၼႆႉၼႃႇ ႁဝ်းၶႃႈဢၢၼ်ႇၺႃးၼမ်ၼႃႇ လႆႈၶၢမ်ႇၵိၼ်ႇၼႃႇ မေးၼွႆႉတင်းမေးလူင်ၼႆႉ ၵိၼ်ႇၵၼ်ဝႃႈ မေးၼွႆႉတင်းမေးလူင်ၵိၼ်ႇၵၼ် ၵွပ်ႈဝႃႈမေးလူင်ၼၼ်ႉ ၵိၼ်ႇမေးၼွႆႉ ဝႃႈႁိုဝ်ၵေႃႈပဵၼ်ၼၼ်ၼႃႇ ပေႃးၵိၼ်ၵၼ်ၼႆႉ ၵွပ်ႈပိူဝ်ႈဝႃႈ ၶဝ်ၽိတ်းၵၼ် ၶဝ်လႃႇၵၼ် ဢၼ်ႁဵတ်းႁႂ်ႈႁႆႈႁႄ ၼမ်ႉတႃဢွၵ်ႇႁႄလႄႈၵိၼ်။ ပေႃးဝႃႈ မိူဝ်ႈႁဝ်းၸဵပ်းၸႂ် မိူဝ်ႈႁဝ်းၼမ်ႉတႃတူၵ်း ၼမ်ႉတႃဢွၵ်ႇႁႄ ႁဝ်းၵိၼ်ၼႆႉ ႁဵတ်းႁဝ်းၵိၼ်ၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်။ ၵႂၢမ်းၵိၼ်ၼႆႉ လီၵူဝ်ၼႃႇ။ ဢၼ်ၼႆႉၵေႃႈ ပေႃးပိူၼ်ႈမႃးၼိၵ်ႈၸၢၵ်ႈသူ ၵေႃႉလႂ်လႆႈႁွင်ႉလႆႈႁႆႈ ႁႂ်ႈၵိၼ်ၵမ်းလဵဝ်ဢႃႈ ႁႂ်ႈၵိၼ်ၵမ်းလဵဝ်။ ၵႂၢမ်းၵိၼ်ၼႆႉ တိူဝ်ႉၵမ်းလဵဝ်ၼႃႇ။ ၵႂၢမ်းၵိၼ်ၼႆႉ ၵိၼ်ပႆႁိုဝ်ၵေႃႈ ပဵၼ်ၼၼ်ၼႃႇ။ ၼႂ်းမိူင်းၵူၼ်းၼႆႉ ဢၼ်တၢႆသေပွၵ်ႈၼႆႉ မီးၼမ်ၼႃႇ။ ၵွပ်ႈပိူဝ်ႈဝႃႈ လႆႈၶၢမ်ႇၵႂၢမ်းၵိၼ်မႃးႁႄ။ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ႁႃႇၼုမၢၼ်ႇ ႁႃႇၼုမၢၼ်ႇၼႆႉ လိင်းႁႃႇၼုမၢၼ်ႇၼႆႉ ဢမ်ႇတၢႆပွၵ်ႈ တေႃႇတူဝ်ႈလဵဝ် ဢမ်ႇတၢႆပွၵ်ႈၶႃႈ။ ဢမ်ႇမီးဝၼ်းတၢႆၶႃႈ။ ႁဵတ်းသင်လႄႈ မၼ်းဢမ်ႇတၢႆၼႆ မၼ်းၼၼ်ႉၵေႃႈ လွင်ႈလႆႈၶၢမ်ႇ မႄႈမၼ်းၼႆႉ လႆႈၶၢမ်ႇၵႂၢမ်းၵိၼ်ဝႃႈ ႁႂ်ႈမႂ်းၵႂႃႇမီးလုၵ်ႈၼႂ်းလူမ်းလႃႈ၊ မႂ်းၵႂႃႇၵိၼ်လူမ်းႁႄ ယႃႇပေမႃးႁိူၼ်းၼႃႇ။ မႄႈၵိၼ်ၸိူင်ႉၼႆ မၼ်းၼၢင်းၵေႃႈ လႆႈႁွင်ႉႁႆႈဢွၵ်ႇႁိူၼ်းၵႂႃႇ။ ၵူၼ်းယိင်းၼႆႉ ပေႃးၸႂ်လမ်ၼႆႉ သဵင်ႁွင်ႉႁႆႈၶဝ် တေဝႃႈ ငႃး ၼႆ ၶဝ်တေဢႃႈပၢၵ်ႇႁႆႈၵႂႃႇ တီႈမႄႈယိင်းၼႆႉ ၶဝ်ဢမ်ႇတူမ်ႈသူပ်းၶဝ်ၼႃႇ။ ၵမ်းၼႆႉ လူမ်းၼႆႉ ၶဝ်ႈၵႂႃႇၼႂ်းတွင်ႉၶဝ်၊ ပေႃးလူမ်းၶဝ်ႈၵႂႃႇၼႂ်းတွင်ႉၶဝ်ၼႆသမ်ႉ မီးလုၵ်ႈမႃး၊ ၽိူဝ်ႇမီးလုၵ်ႈမႃးသမ်ႉ မႃးပဵၼ်ႁႃႇၼုမၢၼ်ႇၼႆႉ မၼ်းပဵၼ်လုၵ်ႈလူမ်း မၼ်းပဵၼ်လူမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႃႇၼုမၢၼ်ႇၼႆႉ မၼ်းတၢႆပွၵ်ႈၵႃႈ ဢမ်ႇမီးဝၼ်းတၢႆၼႃႇ၊ ဢမ်ႇမီးဝၼ်းတၢႆ။ မႃးတိုၵ်းသိုၵ်း မႃးတိုၵ်းၸွႆႈ ၸဝ်ႈယႃႇမလၵ်ႉၶၼၼႆႉၼႃႇ၊ မႃးတိုၵ်းၸဝ်ႈယႃႇမၼႆႉ မၼ်းမႃးႁဵတ်းသိုၵ်း တိုၵ်းၸွႆႈၸဝ်ႈယႃႇမ သမ်ႉပေႃးသိမ်းလႆႈမိူင်း ၵုင်းလူင်ၵႃးၼႆႉၼႃႇ မၼ်းၵေႃႈဢမ်ႇတၢႆၶႃႈ။ တေႃႇထိုင်မိူဝ်ႈလဵဝ် မၼ်းၵေႃႈဢမ်ႇတၢႆ။ ဢၼ်ၼႆႉယွၼ်ႉမႃးတီႈၵႂၢမ်းၵိၼ်ၼႃႇ၊ ၵႂၢမ်းၵိၼ် ဢမ်ႇတၢႆပွၵ်ႈ။ ယဝ်ႉၵေႃႈ ၼႂ်းသိုၵ်းပိုၼ်းတႆးႁဝ်း ဢၼ်တီႈပိူၼ်ႈဝႃႈ သိူဝ်ၽိူၵ်ႇငိူၵ်ႈၵၢင်လၢႆး ဢၼ်ဝႃႈၼၼ်ႉ ဢၼ်ၼႆႉၵေႃႈ ၼႂ်းဢပုမ်ႇၼၼ်ႉၵေႃႈ တၢႆပွၵ်ႈၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈဢမ်ႇတၢႆၼႆ မၼ်းလႆႈၶၢမ်ႇၵိၼ်ဝႆႉၶႃႈ။ မၼ်းလႆႈၶၢမ်ႇၵိၼ် မႄႈမၼ်းၼႆႉပဵၼ် မီးၼႃႈတီႈၵႂႃႇဢဝ် မွၵ်ႇၵုမ်ႈၼႆႉ မွၵ်ႇၵုမ်ႈ မွၵ်ႇမူၺ်ၼေႃႈ ဢုၺ်လူင်းမႃးၼႂ်းမိူင်းၵူၼ်းၼႆႉ ၵူႈဝၼ်း ၵူႈဝၼ်း ဢုၺ်လူင်းမႃးၼႂ်းမိူင်းၵူၼ်း ၵူႈဝၼ်း ၵူႈဝၼ်း။ ၶဝ်မီးသွင်ၼၢင်းပီႈၼွင်ႉ။ ၵမ်းၼႆႉ မီးဝၼ်းၼိုင်ႈဢႃႈ ၶဝ်သမ်ႉႁၼ်ၵူၼ်းၸၢႆးၵေႃႉၼိုင်ႈ မၼ်းမႃးႁွတ်ႈတီႈၼႂ်းထိူၼ်ႇႁေၵေႃႈ ၵတ်းၵတ်းသၼ်ႇသၼ်ႇ။ ၼၢင်းဢၼ်ဢဝ်မွၵ်ႇမူၺ် ပိုၼ်လူင်းမႃးၼၼ်ႉ သမ်ႉႁၼ်မႅၼ်ႈဝႃႈ ပီႈၼၢင်း ပီႈၼၢင်း ႁဝ်းၵိုတ်းႁေလႃႈ ဢၼ်လွင်ႈပိုၼ်လူင်းတၢင်းၵတ်း ပဵၼ်မူၺ်ၼႂ်းမိူင်းၵူၼ်းၼႆႉ ၵူၼ်းၵေႃႉၼႆႉ မၼ်းၵတ်းၼႃႇ မၼ်းတေၵတ်းႁႅင်းၼႃႇ တေတၢႆဢႃႈ။ ၶဝ်ပီႈၼွင်ႉဢုပ်ႇၵၼ်ႁေဝႃႈ ၵမ်းၼႆႉ ပီႈၼၢင်းၼွင်ႉဝႃႈ ဢမ်ႇလႆႈ ပေႃးႁဝ်းႁဵတ်းၽိတ်း ၶေႃႈၵႂၢမ်းတၢင်းမိူင်းၼိူဝ်ၼႆႉ မိူင်းၼိၵ်ႈပၢၼ်ႇၼႆႉ ပေႃးႁဵတ်းၽိတ်းဢမ်ႇလႆႈ ႁဝ်းဢမ်ႇၵိုတ်းလႆႈလူးၼႃႇ။ ၵေႃႈ ပီႈၼၢင်းသမ်ႉဝႃႈ ၵိုတ်းလႃႈ ၵိုတ်းလႃႈ ၵိုတ်းၵမ်းၵူၺ်း ၽႂ်ဢမ်ႇႁူႉလူး ၵိုတ်းၵမ်းၵူၺ်း ၽႂ်ဢမ်ႇႁူႉလူးၼႃႇ လၵ်ႉၵိုတ်းၼၼ်ႉၶႃႈ။ ၶဝ်သမ်ႉၵိုတ်းႁေၵေႃႈ လူင်းမႃးၸူးၵူၼ်းၸၢႆးၵေႃႉၼၼ်ႉၼႃႇ ဢဝ်ၵူၼ်းၸၢႆးၵေႃႉၼၼ်ႉ ၵႂႃႇဝႆႉတီႈဢၼ်ၼႂ်းထမ်ႈ ႁႂ်ႈမၼ်းလွတ်ႈတၢင်းတၢႆႁေ ၶဝ်သွင်ၵေႃႉၶိုၼ်ႈၵႂႃႇ ၼိူဝ်မွၵ်ႇၵုမ်ႈသေ ၶိုၼ်ႈၵႂႃႇ ပိုၼ်မွၵ်ႇၵုမ်ႈ ၵမ်းၼႆႉသမ်ႉ ၶဝ်ၶိုၼ်ႈၵႂႃႇ ယူႇၼိူဝ်မွၵ်ႇၵုမ်ႈႁေ ဢုပ်ႇၵၼ် ဢမဵဝ်းဝႃႈ သၽႃႇဝ ႁူဝ်ၸႂ်ၵူၼ်းယိင်းၼႆႉ ၶဝ်ၶႂ်ႈဝႃႈ ၶဝ်ဝႃႈ ၵူၼ်းၼႆႉ ပိူၼ်ႈဝႃႈ ၵူၼ်းၼႆႉ ၸႂ်ၵူတ်ႉ တွင်းတေၸႂ်တႄႉႁႃႉ ႁဝ်းၵႂႃႇၸၢမ်းတႄႉႁိုဝ်ၼႆ။ ၵမ်းၼႆႉ ၼွင်ႉဝႃႈ ဢမ်ႇၵႂႃႇ ယႃႇပေၵႂႃႇၸၢမ်း ၵူၼ်းၵေႃႈၵူၼ်းၼႆႉ မိူင်းၽီၵေႃႈမိူင်းၽီ ၵေႃႈ ပီႈၼၢင်းၼႆႉဝႃႈ တေၸၢမ်းတူၺ်းၵွၼ်ႇ ၼၼ်ႉၵႂႃႇၸၢမ်းတူၺ်း ပေႃးၵႂႃႇၸၢမ်းတူၺ်း ၵႂႃႇႁဵတ်း ၵႅင်ႈပဵၼ်ၵူၼ်းၵတ်းၵတ်းၼၢဝ်ၼၢဝ်ႁေၵေႃႈ ၵႂႃႇၸူးမၼ်း။ ၵမ်းၼႆႉ ၵူၼ်းၸၢႆးၵေႃႉၼၼ်ႉသမ်ႉဝႃႈ ဢိူဝ်ႈ မႄႈယိင်းၵေႃႉၼႆႉ ႁဵတ်းသင်လႆႈႁွတ်ႈမႃးၼႂ်းထိူၼ်ႇၸိူင်ႉၼႆလႃႇ။ ၶူဝ်း သိူဝ်ႈၼႃၵေႃႈဢမ်ႇမီး သိူဝ်ႈၶူဝ်းဝၢင်ႇဝၢင်ႇဢေႈ ၵတ်းၼႃႇ ဢိူဝ်ႈ ၼႆၼႆႉ သမ်ႉ ၵူၼ်းၸၢႆးၵေႃႉၼၼ်ႉ သမ်ႉထွတ်ႇသိူဝ်ႈၼႃသေ ႁူမ်ႇပၼ်မၼ်းဢႃႈ။ ပေႃးၸိူင်ႉၼၼ် ၵူၼ်းၸၢႆးၸိူဝ်းၼၼ်ႉ သမ်ႉဢွၵ်ႇၵႂႃႇႁႃၽိုၼ်း ႁႂ်ႈမႃးသႂ်ႇၾႆး တွၼ်ႈတႃႇပၼ်ႁႂ်ႈလႆႈၼွၼ်းဢုၼ်ႇၼၼ်ႉၼႃႇ။ ႁဵတ်းၼၼ် ႁႂ်ႈၼၢင်းသၢင်ၼၼ်ႉၵေႃႈ ၸင်ႇမီးမဵတ်ႉတႃႇၼိူဝ်ၵူၼ်းၸၢႆးၵေႃႉၼႆႉသေလႄႈ ၶဝ်သွင်ၵေႃႉလႆႈႁၵ်ႉၵၼ် မိူဝ်းႁဵတ်းၼႃႈတီႈဢႃႈၼႃႇ ၼႃႈတီႈဢၼ်ၶဝ်ဢုၺ် မွၵ်ႇၵုမ်ႈၼၼ်ႉၵေႃႈ ၵိုတ်းၼွင်ႉၵေႃႉလဵဝ်။ ႁဵတ်းၼၼ်သေ သမ်ႉတွင်ႉမႃး ပေႃးတွင်ႉမႃး သမ်ႉၶိုၼ်းမိူဝ်းၵႂႃႇ မိူင်းၽီမိူင်းသၢင်။ ပေႃးဝႃႈ ပေႃႈၶဝ်သမ်ႉႁူႉလႄႈ လိုပ်ႈလူင်းမႃး မႃးယူႇဝႆႉၼႂ်းမိူင်းၵူၼ်း မႃးၶင်ဝႆႉၼႂ်းလွႆၼၼ်ႉ 500 ပီၼႃႇ ယဵၼ်းပဵၼ်ၼၵႃး ၼၵႃးၶဵဝ်ႁေ ယူႇဝႆႉၼႂ်းလွႆၼၼ်ႉ 500 ပီ ဢမ်ႇလႆႈၵႂႃႇတၢင်းလႂ်။ ၵေႃႈလႆႈမႃးၵိူတ်ႇလုၵ်ႈၵၼ်ၼၼ်ႉၼႃႇ။ ၽိူဝ်ႇထိုင်မၼ်းၵိူတ်ႇလုၵ်ႈ မၼ်းၵေႃႈဝႃႈ ဢူဝ်း ႁဝ်းၼႆႉပဵၼ်ၼၵႃး လဵင်ႉၵူၼ်းဢမ်ႇလႆႈလႃႈ။ မၼ်းသမ်ႉယွၼ်းႁႂ်ႈ ၼိူဝ်လိၼ်ၼႆႉ မၼ်းမီးၽီ ၽီလိၼ်ၼၼ်ႉၼႃႇ ဢဝ်ၵႂႃႇသူင်ႇပၼ် ၸိူဝ်ႉၶိူဝ်းၵူၼ်းၶဝ် ႁႂ်ႈၵူၼ်းၶဝ်လဵင်ႉပၼ်လုၵ်ႈလၢင်း ႁႂ်ႈလဵင်ႉယႂ်ႇမႃး။ ၵေႃႉၼႆႉၼႆႉၵေႃႈ ၶိုင်ႈပဵၼ်ၵူၼ်း ၶိုင်ႈပဵၼ်သၢင် တေႃႇထိုင်တေႃႈလဵဝ်ၵေႃႈ ဢမ်ႇတၢႆလႆႈၼႃႇ။ ၵူၼ်းဢၼ်တေဢမ်ႇတၢႆၼႂ်းမိူင်းၵူၼ်းၼႆႉ မီးၼမ်ၼႃႇ မီးလၢႆၸဝ်ႈ။ ပေႃးတေၶႆႈၵေႃႈ မီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ လွင်ႈၵိၼ်ၵၼ် ဢၼ်ဝႃႈၼၼ်ႉ ပေႃးၵိၼ်ၼႆ မၼ်းပဵၼ်တႄႉၶႃႈၼႃႇ။ ၶႂ်ႈလၢတ်ႈၼႄတီႈပဵင်းဝႃႈ ၵိၼ်သင်ၵေႃႈပဵၼ်ၼၼ်ၼႃႇ၊ ၵိၼ်သင်ၵေႃႈပဵၼ်ၼၼ်။ ပေႃးႁဝ်းၵိၼ် မၼ်းတိုၼ်းပဵၼ်တႄႉ၊ ပေႃးႁဝ်းႁႂ်ႈလူႉ မၼ်းၵေႃႈလူႉတႄႉၼႃႇ။ ၵွပ်ႈပိူဝ်ႈဝႃႈ လွင်ႈၵိၼ်ၵၼ်ၼႆႉ ပိူၼ်ႈဝႃႈ ယႃႇပေၵိၼ်ၼႃႇ၊ ပေႃးၵိၼ်ၼႆပဵၼ်တႄႉၼႃႇ၊ ၵႂၢမ်းၵိၼ်ၼႆႉလီၵူဝ်ၼႃႇ ပိူၼ်ႈဝႃႈၼၼ်ၼႃႇ။ ယႃႇပေၵိၼ်ၵၼ်လႃးလႃးၼႃႇ။ ပေႃးပိူၼ်ႈႁဵတ်းၽေးၶဵၼ်တေႃႇႁဝ်းၼႆ ႁဝ်းယႃႇပေၵိၼ်လႃးလႃး၊ ပေႃးၵိၼ်ၼႆ မၼ်းပဵၼ်တႄႉၼႃႇ။ ပဵၼ်ၸူႉၵၼ်ၵေႃႈ ဢမ်ႇလီၵိၼ်၊ ပဵၼ်ၵေႃႉႁၵ်ႉၵၼ်ၵေႃႈ ဢမ်ႇလီၵိၼ်၊ ၵိၼ်တူဝ်ၵဝ်ႇၵေႃႈ ဢမ်ႇလီၵိၼ်၊ ၵိၼ်ပိူၼ်ႈၵေႃႈ ဢမ်ႇလီၵိၼ်။ ပေႃးၵိၼ်ၼႆ မၼ်းပဵၼ်တႄႉၼႃႇ၊ ဝူတ်ႈယႂ်ႇၼႃႇၼႃႇ၊ ပေႃးလႃႈလီၵိၼ်တႄႉ ဢမ်ႇလႆႈ၊ ဝူတ်ႈယႂ်ႇၼႃႇ။ ၵူၺ်းၵႃႈ ပေႃးပဵၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇဝၢၼ်ႈတႃႇၼႃးၼၼ်ႉတႄႉ ၵွပ်ႈပိူဝ်ႈဝႃႈ ပဵၼ်တွၼ်ႈသွၼ်ၵူၼ်း ပိူၼ်ႈ ၵႂၢမ်းမိူင်းၼႆႉ ပိူၼ်ႈဝႃႈ တီႈႁႂ်ႈလၢပ်ႇ တၢပ်ႈႁႂ်ႈၵူဝ် ၼၼ်ႉၼႃႇ။ ႁဝ်းသွၼ်ၶဝ် ႁႂ်ႈၶဝ်ႁူႉတူဝ်ဝႃႈ သူလႃႈလီႁဵတ်းဢမ်ႇလႆႈ၊ ပေႃးသူလႃႈလီႁဵတ်းဢႃႉ ႁဝ်းတေၵိၼ်သူ ၼႆၼၼ်ႉၼႃႇၼေႃႈ။ ၵေႃႈဝႃႈ ပေႃးႁဝ်းၵိၼ်ၶဝ် ၶဝ်ၵေႃႈပဵၼ်တႄႉဢႃႉၼႃႇ၊ ပဵၼ်တႄႉ လူႉတႄႉ မူၺ်ႉတႄႉ မွတ်ႇတႄႉ ၼၼ်ႉၼႃႇ။ ၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁူႉဝႆႉ ၼႂ်းလေႃးၵၼႆႉၼႃႇ။ သမ်ႉပေဝႃႈ ႁဵတ်းသေ ဢမ်ႇႁဵတ်းသေၵေႃႈ ႁူႉဝႆႉၼၼ်ႉၵႃႈ။ ၵိုင်ႇလီႁဵတ်း ဢမ်ႇၵိုင်ႇလီႁဵတ်း ႁဝ်းၵေႃႈ ၸဵၼ်ႇၸႃးတူၺ်းလီလီ၊ ယႃႇပေလႃႈလီႁဵတ်းၼႃႇ။ ဢမ်ႇၸႂ်ႈဝႃႈ ႁူႉလၢႆးၼႆၵေႃႈ ႁဵတ်းတိၵ်းတိၵ်းၵေႃႈ တေဢမ်ႇလီၵေႃႈ တေပဵၼ်ဝူတ်ႈၵူၺ်း။ ပေႃးပဵၼ်ဝူတ်ႈ ၽႂ်ၵေႃႈဢမ်ႇဢဝ် သူဢဝ်ၵေႃႉလဵဝ်ၼၼ်ႉၼႃႇ ၼႃႇ၊ ၽႂ်ႁဵတ်းၵေႃႈဢဝ်။ ဢၼ်ႁဝ်းၼႄႉၼမ်းၼႆႉ ႁဝ်းၼႄႉၼမ်း ပုၼ်ႈတႃႇႁဵတ်း ဝၢၼ်ႈၼႃး ဝၢၼ်ႈလႂ်လႄႈ ၸုမ်းလႂ်မႃးၼိၵ်ႈၸၢၵ်ႈသူ ဝၢၼ်ႈလႂ်လႄႈ ၵေႃႉလႂ်မႃးၼိၵ်ႈၸၢၵ်ႈသူၼႆႉ ႁဵတ်းႁႂ်ႈတွပ်ႇတႅၼ်းပၼ်ၶဝ်ၸိူင်ႉၼၼ်ၵူၺ်း။ ပုၼ်ႈတႃႇသုၼ်ႇတူဝ်တႄႉ ႁဝ်းၶႃႈဢမ်ႇၼႄႉၼမ်းၼႃႇ၊ ၼႄႉၼမ်းလႃးလႃး။ ၼႆႉပဵၼ်လွၵ်းလၢႆး သူပ်းႁဝ်းလၢတ်ႈၸိူင်ႉႁိုဝ် ပဵၼ်ၸိူင်ႉၼၼ်၊ ၵႂၢမ်းႁဝ်းလၢတ်ႈၸိူင်ႉႁိုဝ် ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈလီ ႁဝ်းၵေႃႈတေလႆႈလွင်ႈလီ၊ ပေႃးႁဝ်းဝူၼ်ႉလီ လၢတ်ႈလီ ႁဵတ်းလီ ႁဝ်းၵေႃႈတေလႆႈလွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ၵူၼ်းမႃးၼႆႉ လူဝ်ႇသၢင်ႈပႃႇရမီႇ၊ လူဝ်ႇႁဵတ်းတၢင်းလီၵုသူဝ်ႇ၊ လူဝ်ႇႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝႆႉၼမ်ၼမ်ၼႃႇ။ ၵုသူဝ်ႇၼႆႉ ႁဵတ်းဝႆႉၼမ်ၼမ်၊ ႁဵတ်းဝႆႉတၢင်းလီ၊ ယႃႇပေၼိၵ်ႈၸၢၵ်ႈၵၼ်၊ ယႃႇပေပေႉၵိၼ်ၵၼ်။ ၵူၼ်းႁဝ်းၶႃႈၼႆႉ လူဝ်ႇမီးပိင်ႇၺႃႇ လူဝ်ႇမီးသတိပၺ်ႇၺႃႇ ထတ်းသၢင်တူၺ်း ထတ်းသၢင်ႁႂ်ႈႁူႉႁၼ်ၸႅင်ႈလႅင်း ပိူၼ်ႈဝၢင်းၽႅၼ် ပိူၼ်ႈပူၵ်းပွင်ဝၢၼ်ႈမိူင်း ပိူၼ်ႈၸႂ်ႈတူၺ်းတီႈႁူဝ်မႄႈတိၼ်ၵူၺ်း၊ ပိူၼ်ႈတူၺ်းၵႂႃႇတၢင်းၼႃႈ 500 ပီ တူၺ်းၵႂႃႇတၢင်းၼႃႈ 500 ပီ တေပဵၼ်မႃးၸိူင်ႉၼႆ။ မိူဝ်ႈၼႆႉႁဝ်းႁဵတ်းဝႆႉၸိူင်ႉၼႆ ထႅင်ႈ 50 ပီ တေပဵၼ်ၸိူင်ႉၼႆၼႆ ဝူၼ်ႉႁႂ်ႈႁၼ် တူၺ်းႁႂ်ႈႁၼ်။ ပေႃးႁဝ်း မိူၼ်ၸိူင်ႉၼင်ႇႁဝ်းႁူႉဝႃႈ လုၵ်ႈဢွၼ်ႇမိူဝ်ႈၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ မိူဝ်ႈၼႆႉႁဝ်းၽုၺ်ႇႁူင်းႁဵၼ်းၼမ်ၼမ် သွၼ်လိၵ်ႈၼမ်ၼမ် ထႅင်ႈ 50 ပီ လုၵ်ႈဢွၼ်ႇၸိူဝ်းၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ ဢၼ်ႁဝ်းႁဵတ်းဝႆႉမိူဝ်ႈၼႆႉ ထႅင်ႈ 50 ပီ တေပဵၼ်ၼႆမႃး၊ ထႅင်ႈ 100 ပီ တေပဵၼ်ၼႆမႃး၊ ထႅင်ႈ 200 ပီ ပဵၼ်ၼႆမႃး၊ ထႅင်ႈ 500 ပီ ပဵၼ်ၼႆမႃး။ ဝူၼ်ႉၵႂႃႇတၢင်းၼႃႈၸိူင်ႉၼၼ်ၵႂႃႇ၊ ယႃႇပေတူၺ်းဢဝ်ႁူဝ်မႄႈတိၼ်ၸဝ်ႈၵဝ်ႇၵူၺ်းၼႃႇ။ ၵူၼ်းႁဝ်းၶႃႈ ၵိူတ်ႇမႃးၵေႃႈ တွင်ႈတၢႆၵူႈၵေႃႉၼၼ်ႉလႄႈ။ ၵႃႈၸူမ်ပႆႇတၢႆၵေႃႈ လူဝ်ႇႁႃပိင်ႇၺႃႇ လူဝ်ႇႁႃတၢင်းႁူႉ၊ တေႁဵတ်းသင်ၵေႃႈ ၸႂ်ႉပိင်ႇၺႃႇ လႄႈ မီးသတိ သတိပိင်ႇၺႃႇ ႁူႉဢၼ်ၸႅင်ႈလႅင်း ထုၵ်ႇလီႁဵတ်း ဢမ်ႇထုၵ်ႇလီႁဵတ်း၊ ႁဵတ်းယဝ်ႉ ၽွၼ်းလီလႆႈၸိူင်ႉႁိုဝ် ၽွၼ်းၸၢင်ႈတေပဵၼ်ၸိူင်ႉႁိုဝ် ႁႂ်ႈႁူႉၸႅင်ႈလႅင်းယဝ်ႉ ၸင်ႇၵွႆႈႁဵတ်းၼႃႇ။ ပေႃးႁဝ်းႁူႉႁေ ၸင်ႇၵွႆႈႁဵတ်း။ ဢၼ်လႂ်ၵိုင်ႇလီႁဵတ်း ဢၼ်လႂ်ဢမ်ႇၵိုင်ႇလီႁဵတ်း၊ ဢၼ်လႂ်လူဝ်ႇႁဵတ်းတူဝ်ႈလဵဝ် ဢၼ်လႂ်လူဝ်ႇႁဵတ်းမိူဝ်းၼႃႈ ဢၼ်လႂ်လူဝ်ႇၼႅတ်ႈႁဵတ်း ဢၼ်လႂ်ဢမ်ႇလူဝ်ႇၼႅတ်ႈႁဵတ်း ၵေႃႈထတ်းသၢင်လီလီ ၸင်ႇၵွႆႈႁဵတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူပ်းၼႆႉၵေႃႈ ယႃႇပေလၢတ်ႈလီလၢတ်ႈ၊ ၵိုင်ႇလီလၢတ်ႈ မီးၽွၼ်းလီၵေႃႈလၢတ်ႈ၊ ပေႃးဢမ်ႇၵိုင်ႇလီလၢတ်ႈ ဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇလၢတ်ႈ။ မၢင်ၵေႃႉ ယူႇၸမ်ပိူၼ်ႈ ပၼ်ပိူၼ်ႈ ဢိုတ်းဢတ်းၸႂ်ၸွမ်းၼႃႇ။ ပေႃးယူႇၸမ်ပိူၼ်ႈၼႃႇ ပိူၼ်ႈတေတုၵ်ႉၶၸႂ်ၸွမ်း ယၢပ်ႇၸႂ်ႁိူဝ်ႉၸႂ်ၸွမ်းၵေႃႈမီး။ မၢင်ၵေႃႉၵေႃႈ ယူႇၸမ်ပိူၼ်ႈ ႁဵတ်းႁႂ်ႈပိူၼ်ႈ ၵျေႃႇၸႂ်သိူဝ်းၸႂ် လႆႈယုမ်ႉလႆႈၶူဝ် လႆႈမီးတၢင်းၵျေႃႇၸႂ်သိူဝ်းၸႂ်ၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ၵူၼ်း ႁဝ်းၵေႃႈလူဝ်ႇမီးတၢင်းႁူႉ ႁဝ်းလူဝ်ႇမီးပိင်ႇၺႃႇ လူဝ်ႇမီးသတိၼႃႇ။ ၵူႈၵေႃႉၵူႈၵူၼ်း ႁႂ်ႈလႆႈၶတ်းၸႂ် ယူႇၸွမ်းသတိ ယူႇၸွမ်းသတိဝီႇရိယ မီးသတိဝီႇရိယ မီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ ႁႃပိင်ႇၺႃႇၼမ်ၼမ် ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ထွမ်ႇတြႃးၼမ်ၼမ်ၼႃႇ။ ထွမ်ႇတြႃး မိူၼ်ၼင်ႇ ပိုၼ်းၽြႃးပဵၼ်ၸဝ်ႈၸိူဝ်းၼႆႉၼႃႇ၊ ပိုၼ်းၽြႃးပဵၼ်ၸဝ်ႈၶဝ်ၼႃႇ၊ ထွမ်ႇသၢမ်ၸုမ်း ထွမ်ႇသုၼ်းဝူးသုၼ်းပိင်းၼႃႇ။ ဢၼ်ၸိူဝ်းၼႆႉ ပဵၼ်ၸိုဝ်ႈတြႃးၼႃႇ။ ပေႃးပဵၼ်တြႃး ၽြႃးပဵၼ်ၸဝ်ႈၵေႃႈ ပိုၼ်းၽြႃးပဵၼ်ၸဝ်ႈ ပုတ်ႉထၵေႃးတမႁဝ်းၼၼ်ႉ ၼၼ်ႉၵေႃႈ ၶႅမ်ႉၵျႃႉ။ ဢဝ်တူၺ်းသၢမ်ၸုမ်း တေႁဵတ်းႁႂ်ႈႁဝ်း ႁူႉလွင်ႈၼႂ်းမိူင်းၵူၼ်း၊ တူၺ်းသုၼ်းဝူးသုၼ်းပိင်းၶဝ် ႁဝ်းတေလႆႈႁူႉလွၵ်းလၢႆး ႁႃၵိၼ်ႁႃယမ်ႉ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ၸိူဝ်းၼႆႉၼေႃႈ။ ပိူၼ်ႈသွၼ်ႁဝ်းဝႆႉ ႁဝ်းၵေႃႈလူဝ်ႇတူၺ်း။ ဢၼ်ၼၼ်ႉ ပိူၼ်ႈႁဵတ်းယဝ်ႉ ႁဝ်းလူဝ်ႇတူၺ်းဢဝ်ၵူၺ်း၊ ပိူၼ်ႈႁဵတ်းၼႄႁဝ်းယဝ်ႉ ႁဝ်းလူဝ်ႇၼင်ႈႁႂ်ႈတူၺ်းၵူၺ်း။ ပေႃးပဵၼ်ပပ်ႉလိၵ်ႈ ႁဝ်းၵေႃႈလူဝ်ႇသိုဝ်ႉမႃး၊ ဢၼ်လႂ်ပပ်ႉလိၵ်ႈလီ ပပ်ႉလိၵ်ႈၶႅမ်ႉ ႁဝ်းၵေႃႈလူဝ်ႇသိုဝ်ႉမႃးဢၢၼ်ႇၼႃႇ။ ဢၢၼ်ႇၵူႈဝၼ်းၵူႈဝၼ်း တေၸပ်းယၢမ်ႈၵႂႃႇ ၸပ်းဢၵျၢင်ႉၵႂႃႇ။ လိၵ်ႈမၢင်ၼႃႈ ပႆႇမႅၼ်ႈၸႂ် ဢၢၼ်ႇထႅင်ႈၼႃႈၼိုင်ႈ တေမီးဢၼ်မႅၼ်ႈၸႂ်ႁဝ်း။ ပေႃးႁဝ်းဢၢၼ်ႇၺႃးဢၼ်မႅၼ်ႈၸႂ် မၼ်းတေပၼ်ၽွၼ်းလီႁဝ်း။ ၵူၼ်းဢၢၼ်ႇလိၵ်ႈၵူႈဝၼ်း မိူၼ်ၵူၼ်းၶုတ်းၶမ်းၵူႈဝၼ်း။ ၵွပ်ႈပိူဝ်ႈဝႃႈ ပိင်ႇၺႃႇၼႂ်းလိၵ်ႈၼၼ်ႉ တေႁဵတ်းႁႂ်ႈႁဝ်းလၵ်းလႅမ်လႆႈၵူႈဝၼ်းၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵၼ်ၼႆႉၵၼ် မႃးၽူပ်ႉၶူပ်ႉၵၼ်ထႅင်ႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။